ပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2568 ၽႃႇသႃႇ။ ပီၵၢပ်ႇသီ ၸုလသၵ်ႉၵရႃႇၸႃႇ ဝႃႈလႆႈ 1386 တူဝ်၊ လိူၼ် 12 ၶိုၼ်ႈ 6 ၶမ်ႈ၊ ပီၶရိတ်ႉ ဝၼ်းထီႉ 8 လိူၼ် 10 ပီ 2024။ ၼႆႉႁဝ်းၵေႃႈတေလႆႈမႃးသပ်းလႅင်း ၼႂ်းတွၼ်ႈၵၢၼ် ပတိဝႃႇတၼတ ဝိပသ်သၼႃႇၵမ်ႇမထၢၼ် ပွၵ်ႈထူၼ်ႈ 12 ၼႂ်းၽၢၵ်ႇပတိပတ်ႉ ဝၢႆးမူင်း ထိုင်ဝၢႆး 3 မူင်း။ ပတိဝႃႇတၼတ ဝိပသ်သၼႃႇၵမ်ႇမထၢၼ် ၼွင်ၶဵဝ် ဢိူင်ႇဝၢၼ်ႈလွမ်ႈ လွႆသထူင် ဝဵင်းတႃႈၶီႈလဵၵ်း။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇၵမ်ႇမထၢၼ်ၼၼ်ႉၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉတၢင်ႇၶိုၼ်ႈၼိူဝ်ၶႃၶႂႃၵေႃႈလႆႈ။ ဢမ်ႇၸႂ်ႈၵေႃႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း၊ ယႃႇပေၶဵင်ႇပွၼ်ႉ ယဝ်ႉၵေႃႈ ယႃႇပေယၢၼ်ပွၼ်ႉ။ ပေႃးၶဵင်ႇပွၼ်ႉၼႆႉ တူဝ်ႁဝ်းၵေႃႈတေၶဵင်ႇ ၸႂ်ႁဝ်းၵေႃႈတေၶဵင်ႇ။ ပေႃးယၢၼ်ပွၼ်ႉၼႆႉၵေႃႈ တူဝ်ႁဝ်းၵေႃႈယၢၼ် ၸႂ်ႁဝ်းၵေႃႈယၢၼ်။ တႄႇပေႃးယၢၼ်ပွၼ်ႉၵေႃႈ ၶႂ်ႈလပ်း ၶႂ်ႈၼွၼ်း။ တႄႇပေႃးၶဵင်ႇပွၼ်ႉၼႆႉၵေႃႈ သမ်ႉၶႂ်ႈၵၼ်ႈ ၶႂ်ႈသၼ်ႇ ဝႃႈ ဢၼ်ဝႃႈ ယႃႇပေၶဵင်ႇ ယႃႇပေယၢၼ်ၼၼ်ႉ မၼ်းၵဵဝ်ႇလူၺ်ႈလွင်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ၸင်ႇဝႃႈ ဢဝ်ပၺ်ႇၺႃႇႁဝ်းၼမ်းၼႃႈၼၼ်ႉၼႃႇ၊ ယႃႇပေဢဝ်သတိလႄႈသမႃႇထိၼမ်းၼႃႈ။ ပေႃးဢဝ်သတိၼမ်းၼႃႈၼႆႉ မၼ်းပႆၸွမ်းၸဵပ်းတိၵ်းတိၵ်းဢႃႈ၊ ပႆၸွမ်းဢႃႇယုင်ႇတိၵ်းတိၵ်းဢႃႈ။ ပေႃးဢဝ်သမႃႇထိၼမ်းၼႃႈၼႆႉ သမ်ႉဢမ်ႇဝူၼ်ႉသင်ဢႃႈ၊ ႁၼ်ယူႇ ၵူၺ်းၵႃႈ ဢမ်ႇပိၸႃႇရၼႃႇဝူၼ်ႉပဵၼ်သင်၊ ႁၼ်ၵေႃႈႁၼ်ၸိူင်ႉၼၼ်ၵူၺ်း။ ပေႃးႁၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းတေပဵၼ်သမႃႇထိ၊ ၵမ်းပႆႇယဝ်ႉၶႂ်ႈလပ်းဝႆႉ ၵမ်းပႆႇယဝ်ႉပႆႁၼ်တႂ်ႈႁၼ်ၼိူဝ်ၸိူင်ႉၼႆ။ ၵေႃႈၼႆ ပေႃးသတိၼမ်းၼႃႈၼႆႉ သမ်ႉမိူၼ်မၢၵ်ႇလေႃႉ ဝူဝ်းၵိင်ႇၸွမ်းၵူၼ်ႈဝူဝ်းၼၼ်ႉ၊ ဝူဝ်းတေပႆဢဝ်ပႆတၢင်းလႂ်ၵေႃႈဢမ်ႇႁူႉ။ ၸင်ႇဝႃႈ ႁႂ်ႈဢဝ်ပၺ်ႇၺႃႇၼမ်းၼႃႈ၊ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးမိူဝ်ႈလႂ်ၼၼ်ႉၵေႃႈ ၵေႃႈႁႂ်ႈႁဝ်းသၢင်ႈလၢင်းၼႆႉလႄႈ တႅပ်းတတ်း ဝၢင်းႁႂ်ႈလႆႈၵမ်းလဵဝ်။ ပေႃးဝႃႈၼႂ်း ဢၼတ်ႉတဝိပသ်သၼႃႇၼႆႉ မၼ်းပဵၼ်လွၵ်းၵၢၼ်တႃႇတေၽိုၵ်း တႃႇတေမေႃဝႆႉဝၢင်းၸႂ် မေႃပွႆႇမေႃဝၢင်းၼၼ်ႉၼႃႇ။ လႄႈၵေႃႈ ပေႃးဝႃႈ ၶၼ်ႇထႃႇတင်းႁႃႈၼႆႉ မၼ်းပဵၼ်ၵွင်ၼၵ်းလူင် ပေႃးႁဝ်းဢမ်ႇၽိုၵ်းဝၢင်းၼႆၵေႃႈ ႁဝ်းၵေႃႈတေဝႅၵ်ႇဝႆႉတိၵ်းတိၵ်း၊ ဝႅၵ်ႇတူဝ်ႁဝ်းဢမ်ႇၵႃး ဝႅၵ်ႇပိူၼ်ႈထႅင်ႈ ႁၼ်ၼၵ်း ႁၼ်တုၵ်ႉၶထႅင်ႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပၺ်ႇၺႃႇၼႆႉ ၶႂၢမ်းၶဝ်ႈၸႂ်လီလီ ယဝ်ႉၵေႃႈ ဢဝ်ဢိတ်းဢိတ်း လႄႈၵေႃႈ ႁဵတ်းၼမ်ၼမ် လပ်းတႃၼိူဝ်ႉ ယႃႇပေႁႂ်ႈႁဝ်းမိုၼ်းတႃၼၼ်ႉၼႃႇ။ ယဝ်ႉၵေႃႈ ပိုတ်ႇတႃပၺ်ႇၺႃႇၼၼ်ႉၼႃႇ ပိၸႃႇရၼႃႇတူၺ်းၼႂ်းတူဝ်ၼႂ်းၸႂ် တီႈဢၼ်မၼ်းပဵၼ်ယူႇၼၼ်ႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၸွင်ႇႁဝ်းတေပႆၸီႉသင်ႇလႄႈ ဝၢင်းၶပ်းမၼ်းလႆႈတႄႉ။ ပေႃးဝႃႈမၼ်းၸီႉသင်ႇဝၢင်းၶပ်းလႆႈတႄႉၼႆၵေႃႈ ပွင်ႇဝႃႈဢၼ်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းၶႂ်ႈၸဵၼ်ႇၸႃႇၼႆၵေႃႈယဝ်ႉဢႃႈ၊ ႁဝ်းၸဵၼ်ႇၸႃႇလွင်ႈတူဝ်ႁဝ်း ပိၸႃႇရၼႃႇလွင်ႈတူဝ်ႁဝ်းၼၼ်ႉၵေႃႈ မၼ်းၵေႃႈပဵၼ်ထမ်းမိူၼ်ၵၼ် ပဵၼ်ၵၢၼ်ဝိပသ်သၼႃႇမိူၼ်ၵၼ်ၼႃႇ။ ၼင်ႇႁိုဝ်လႄႈႁဝ်း တူၺ်းၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ၼင်ႇႁိုဝ်ႁဝ်းပေႃးတေဢိမ်ႇ ၼင်ႇႁိုဝ်ႁဝ်းပေႃးတေၵူဝ်ၽေးၵိူတ်ႇ ၽေးၵႄႇ ၽေးထဝ်ႈ ၽေးၸဵပ်း ၽေးတၢႆၼၼ်ႉ။ ပိူၼ်ႈႁွင်ႉဝႃႈ ပေႃးႁဝ်းႁၼ်လွင်ႈတၢင်းၵိူတ်ႇပဵၼ်တုၵ်ႉၶ လွင်ႈတၢင်းထဝ်ႈပဵၼ်တုၵ်ႉၶ လွင်ႈတၢင်းပဵၼ်ပဵၼ်တုၵ်ႉၶ လွင်ႈတၢင်းတၢႆၼၼ်ႉၵေႃႈပဵၼ်တုၵ်ႉၶ။ လႆႈၽၢတ်ႇ လႆႈယၢၼ်ၵၼ် ၵူၼ်းတီႈဢၼ်ႁဝ်းႁၵ်ႉ ဢၼ်ႁဝ်းမၵ်ႉႁဝ်းၸိူၵ်ႈ ပဵၼ်လုၵ်ႈပဵၼ်လၢၼ်ႁဝ်းႁႃႉ ၸိူင်ႉၼႆ ပဵၼ်ပေႃႈပဵၼ်မႄႈႁဝ်းႁႃႉ ၸိူင်ႉၼႆ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ ၼႆၵေႃႈပဵၼ်တုၵ်ႉၶ။ ဢၼ်ၼႆႉသမ်ႉလႆႈယူႇၸမ် တီႈဢၼ်ၵူၼ်းႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၵႃႈႁိုဝ် ၼႆၵေႃႈ ဢၼ်ၼႆႉၵေႃႈပဵၼ်တုၵ်ႉၶ။ ဢၼ်ၶႂ်ႈလႆႈလႄႈဢမ်ႇလႆႈၵေႃႈပဵၼ်တုၵ်ႉၶ။ ဢၼ်ၶႂ်ႈလႆႈသမ်ႉလႆႈယူႇ ၼႆၵေႃႈပဵၼ်တုၵ်ႉၶ။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈ မၼ်းဢမ်ႇၸႂ်ႈဝႃႈပဵၼ်တူဝ်သုၶ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢၼ်ႁဝ်းမေႃဝူၼ်ႉလႄႈ ၸဵၼ်ႇၸႃႇပိၸႃႇရၼႃႇတူၺ်းသေၼႆႉၵေႃႈ မၼ်းပဵၼ်ထမ်း ဢမ်ႇၸႂ်ႈဝႃႈ ဝူၼ်ႉႁႂ်ႈမၼ်းပူၼ်ႉပႆလွၵ်းလွၵ်းလၢႆလၢႆ မၼ်းဢမ်ႇၸႂ်ႈၼႃႇ။ ဝူၼ်ႉၸဵၼ်ႇၸႃႇယဝ်ႉၵေႃႈ ႁႂ်ႈႁဝ်းပေႃးဢိမ်ႇၽွင်ႈ။ ႁႂ်ႈပေႃးထိုင်တီႈထိုင်တၢင်း မၼ်းၽွင်ႈၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၵိူတ်ႇမႃး ၼႂ်းၵႃႇပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းႁဝ်းၼၼ်ႉ မၼ်းၸႅၵ်ႇၽႄဝႆႉယူႇသၢမ်ပုၼ်ႈဝႃႈ။ ၼႂ်းပထမဢႃႇယွႆႇ တုတိယဢႃႇယွႆႇ တတိယဢႃႇယွႆႇဝႃႈ။ ၼႂ်းသႅၼ်းငဝ်ႈ သႅၼ်းၵၢင် သႅၼ်းပၢႆဝႃႈ။ သႅၼ်းငဝ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆႉ မိူၼ်ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ဢႃႇယုဢသၢၵ်ႈႁဝ်း 25 ၼၼ်ႉ မၼ်းလူဝ်ႇႁဵၼ်းဢဝ် ပၢႆးႁူႉပၢႆးမေႃဝႃႈ။ ဢၼ်ထုၵ်ႇလီသွၼ် တေၵေႃႈသွၼ်၊ ဢၼ်ထုၵ်ႇလီႁဵၼ်း တေၵေႃႈႁဵၼ်း၊ ဢၼ်ထုၵ်ႇလီႁႃပိင်ႇၺႃႇတၢင်းႁူႉၵေႃႈ လူဝ်ႇႁႃပိင်ႇၺႃႇတၢင်းႁူႉ။ ၵႃႈၼႆႉ ပေႃးဝႃႈ ဢႃႇယု 25 ထိုင် 50 ၼႆႉ မၼ်းလူဝ်ႇပဵၼ် မိူဝ်ႈဢၼ်ႁဝ်းလူဝ်ႇတႄႇၼႃႈႁေႃတေႃႇႁိူၼ်းဝႃႈ။ ၵိူတ်ႇပဵၼ်ၵူၼ်းၵေႃႈ သမ်ႉလူဝ်ႇတႄႇၼႃႈႁိူၼ်းၼၼ်ႉၼႃႇ။ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃး မီးလုၵ်ႈမီးလၢင်းမႃး ဢၼ်ႁဝ်းလႆႈႁဵၼ်းလႆႈႁူႉ ဢၼ်ႁဝ်းလႆႈမေႃပိင်ႇၺႃႇတၢင်းႁူႉ ပိင်ႇၺႃႇၼႂ်းလွင်ႈလိၵ်ႈလၢႆးၼႆႉသင် ပိင်ႇၺႃႇလႄႈ ဢၼ်ႁဝ်းလႆႈယၢမ်ႈၵႃႉယၢမ်ႈၶၢႆၼႆႉသင် ပိင်ႇၺႃႇတီႈဢၼ်ႁဝ်းလႆႈဢူႈလႆႈလၢတ်ႈလႆႈၸႃၼႆႉ လႆႈမႃးၼႆႉသင် မၼ်းၵေႃႈယဝ်ႉ ပိင်ႇၺႃႇၽႂ်လဵင်ႉၸႂ်မၼ်းၼၼ်ႉၼႃႇ။ ၼႂ်းၶၢဝ်းယၢမ်းတေႃႇထိုင်ဢသၢၵ်ႈ 50 ၼၼ်ႉ မၼ်းပဵၼ် ပေႃးတေဝႃႈတႄႉၵေႃႈ ၼႂ်းပထမၼၼ်ႉ တင်ႈတႄႇႁဝ်းႁူႉၵႂၢမ်းတေႃႇထိုင် 25 ပီၼၼ်ႉ ပိူၼ်ႈႁွင်ႉဝႃႈ ဢတ်ႉတႁိတ ႁဵၼ်းႁူႉဢဝ် ပိင်ႇၺႃႇတၢင်းမေႃ ၼင်ႇႁိုဝ်လႄႈ ပေႃးတေလႆႈလဵင်ႉတူဝ်လဵင်ႉၸႂ်ၸဝ်ႈၵဝ်ႇ ႁႂ်ႈလွတ်ႈပၢႆႈၼၼ်ႉ။ ၵႃႈၼႆႉ ဢႃႇယု 25 တေႃႇထိုင် 50 ၼႆႉ ပိူၼ်ႈႁွင်ႉဝႃႈ ပရႁိတ။ ၵႃႈၼႆႉ လဵင်ႉ ၼင်ႇႁိုဝ်လႄႈ ပီႈၼွင်ႉၸိူဝ်ႉၶိူဝ်း လုၵ်ႈလၢင်း ဢၼ်ႁဝ်းမီးပုၼ်ႈၽွၼ်းဝႆႉ ဢၼ်တႃႇႁဝ်းတေသူင်ႇတေတူၺ်းထိုင်ၶဝ် ႁႂ်ႈၶဝ်ပေႃးမေႃလိၵ်ႈမေႃလၢႆး ႁႂ်ႈၶဝ်ပေႃးမေႃပိင်ႇၺႃႇတၢင်းႁူႉၼၼ်ႉ ပေႃးသၢင်ႈၼိူဝ်ႉသၢင်ႈတူဝ်ႁႂ်ႈလႆႈၼၼ်ႉ မၼ်းတႅပ်းတတ်းဝႆႉထိုင်ဢႃႇယု 50 ဝႃႈ။ ၵႃႈၼႆႉ ပေႃးဝႃႈ ဢႃႇယု 50 ထိုင် 75 မႃးၼၼ်ႉ ဢၼ်ၼၼ်ႉ မၼ်းလူဝ်ႇႁဵတ်းသုၼ်ႇတူဝ်ဝႃႈ ပိူၼ်ႈႁွင်ႉဝႃႈ ဢတ်ႉတႁိတ။ မၼ်းၸႅၵ်ႇၽႄဝႆႉသၢမ်ပုၼ်ႈၼႃႇ။ ပေႃးဝႃႈ ပူၼ်ႉဢႃႇယု 50 မႃး တေႃႇထိုင် 75 ၼၼ်ႉ မၼ်းလူဝ်ႇႁဵတ်းသင်ဢဝ်ဝႃႈ။ လူဝ်ႇႁဵတ်းၵၢၼ် လူဝ်ႇႁဵတ်းၵၢၼ်သုၼ်ႇတူဝ်ၼႆႉ ၼမ်လိူဝ်သုၼ်ႇလွမ်ဝႃႈ။ ဢၼ်ၼႆႉ မၼ်းၸႅၵ်ႇၽႄဝႆႉသၢမ်ပုၼ်ႈ။ ဢဝ်ဢၼ်လႂ်ပဵၼ်ႁဵတ်ႇ ဢဝ်ဢၼ်လႂ်ပဵၼ်ႁဵတ်ႇၼႆႉ မိူဝ်ႈၵူႈပွၵ်ႈပွၵ်ႈ မိူဝ်ႈသမ်ႇမႃႇသမ်ႇပုတ်ႉထၸဝ်ႈႁဝ်း ယင်းတိုၵ်ႉယူႇယူႇၼၼ်ႉ မီးဝၼ်းၼိုင်ႈၼႆႉ ၶဝ်ပိၼ်ႇတိပၢတ်ႇဢွၵ်ႇမႃး ၼႂ်းမိူင်းသႃႇဝတ်ႉထီႇ ၼႂ်းမိူင်းသႃႇဝတ်ႉထီႇၼၼ်ႉ တီႈဝတ်ႉၸေႇတဝၼဢႃႇရၢမ်ႇၼၼ်ႉ မၼ်းၸင်ႇတေမႃးႁၼ်ၵူၼ်းထဝ်ႈသွင်ၵေႃႉၽူဝ်မေး။ ၵူၼ်းထဝ်ႈသွင်ၵေႃႉၽူဝ်မေးၼၼ်ႉ ၶဝ်ၵေႃႈပဵၼ်ၵူၼ်းယွၼ်း ယွၼ်းႁႃၵိၼ်ၵေႃႈ ပိူၼ်ႈဢမ်ႇၸၢင်ႈႁဵတ်းၸၢင်ႈႁႃသင်လႄႈ ဢဝ်ၵွၵ်းၵႂႃႇလႄႈ ယွၼ်းၵိၼ်ၼၼ်ႉၼႃႇ ပဵၼ်ၵူၼ်းတုၵ်ႉၵတႃးပႆဢႃႈ။ ပေႃးဝႃႈ ၽြႃးပုတ်ႉထၸဝ်ႈႁၼ်ယဝ်ႉၼႆၵေႃႈ ယုမ်ႉဝႃႈ။ ၽြႃးပုတ်ႉထၸဝ်ႈၼႆႉ မၼ်းလႃႈလီယုမ်ႉဝႃႈ။ ပေႃးယုမ်ႉယဝ်ႉ ၶဵဝ်ႈမၼ်းၸဝ်ႈၼၼ်ႉ မၼ်းၶၢဝ် မၼ်းႁိူဝ်ႉဝႆႉဝႃႈ။ ၸဝ်ႈဢႃႇၼၼ်ႇတႃႇ သမ်ႉယူႇတၢင်းလင်လႄႈ ႁၼ်ဝႃႈ။ ဢေႃႈ ဝႆႈသႃထိုင် သမ်ႇမႃႇသမ်ႇပုတ်ႉထၸဝ်ႈ ၸဝ်ႈႁဝ်းမီးလွင်ႈသင်လႄႈယုမ်ႉ။ ၶဝ်သွင်ၵေႃႉၽူဝ်မေးၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်ပဵၼ်သထေး သထေးၼႆႉဝႃႈ ပဵၼ်မႁႃသထေးၼႆႉဝႃႈ။ ထႃႈဝႃႈ ၶဝ်ဢမ်ႇလွင်ႈလိုမ်းၼႆၵေႃႈ ၶဝ်တေလႆႈတြႃး ၶဝ်တေပဵၼ်သထေးၵွၼ်ႇဝႃႈ။ ၵွပ်ႈပိူဝ်ႈဝႃႈ ၶဝ်လွင်ႈလိုမ်း ဢမ်ႇႁဵၼ်းလိၵ်ႈႁဵၼ်းလၢႆးသင်လႄႈ ပေႃးၸိူင်ႉၼၼ်လႄႈ ၶဝ်ၵေႃႈမႃးပဵၼ်တုၵ်ႉၵတႃးၼႆႉ ဢႃႇယုဢသၢၵ်ႈ မိူဝ်ႈလဵဝ်ၵေႃႈ ဢႃႇယုၸမ် 80 ယဝ်ႉၼႃႇ၊ မၼ်းပူၼ်ႉၶိင်ႇပူၼ်ႉၶၢဝ်းပူၼ်ႉယၢမ်းယဝ်ႉၼႃႇ။ ၶဝ်ၵေႃႈပဵၼ်လုၵ်ႈသထေးမိူၼ်ၵၼ်ဝႃႈ၊ ၵေႃႉၽူဝ်ၵေႃႈပဵၼ်သထေးဝႃႈ၊ ပေႃႈမႄႈၶဝ်ၵေႃႈပဵၼ် မႄႈၼိုင်ႈၵေႃႈပဵၼ်သထေးမိူၼ်ၵၼ်ဝႃႈ။ ပေႃႈမႄႈၶဝ်သမ်ႉႁၵ်ႉလုၵ်ႈပွၼ်ႈ၊ ငိုၼ်းၶမ်းႁဝ်းမီးၼမ် ပေႃးတၼ်းၼႆႉ တေပႆႁႂ်ႈၶဝ်ႁဵၼ်းဢဝ်တၢင်းႁူႉတၢင်းမေႃ၊ တေပႆႁဵၼ်းလိၵ်ႈႁဵၼ်းလၢႆးယင်း ႁႂ်ႈၶဝ်တုၵ်ႉၶလမ်ႇပၢၵ်ႇယင်းၼႆ။ ႁဝ်းမီးႁဝ်းၵိၼ်ၵေႃႈ ပေႃးဢမ်ႇသဵင်ႈဢႃႈ ၼႆဝႃႈ၊ တေႃႇၸူဝ်ႈၶဝ်ၵေႃႈ ဢမ်ႇသဵင်ႈတိူဝ်ႉ ငိုၼ်းၶမ်းၼႆႉ ၼႆဝႃႈ။ ၶဝ်ဢမ်ႇႁႂ်ႈလုၵ်ႈၶဝ် ပႆႁၢမ်ႈပႆႁဵၼ်း တၢင်းတီႈတၢင်းတၢင်းဝႃႈ၊ ၵွပ်ႈပိူဝ်ႈႁၵ်ႉလုၵ်ႈၼၼ်ႉၼႃႇ။ ၶႂ်ႈယူႇႁိမ်းၸမ် ၶႂ်ႈယူႇႁိမ်းၸမ်ႁဝ်းၼၼ်ႉၼႃႇ၊ ဢမ်ႇၶႂ်ႈႁႂ်ႈၽၢတ်ႇပေႃႈၽၢတ်ႇမႄႈၼၼ်ႉ။ ၵႃႈၼႆႉ ပေႃႈမႄႈၶဝ်ၼႆႉ သမ်ႉဢမ်ႇႁဵတ်းဢမ်ႇႁႃလူး၊ ၸၢႆႇဢမ်ႇႁႃၵေႃႈ သဵင်ႈၵၼ် ပိူၼ်ႈဝႃႈၼၼ်။ ဢမ်ႇၵႃႈၵိၼ် ၵိၼ်ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း၊ ႁွင်ႉတႆးၵေႃႉတႆးသဵဝ်ႈ မႃးၵိၼ်လဝ်ႈ မႃးပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း၊ ႁွင်ႉဢၼ်ပိူၼ်ႈမေႃၽွၼ်ႉမေႃၵႃႈ မေႃလမ်ၼၼ်ႉ မေႃၶပ်းမေႃသိူၼ်ၼၼ်ႉၼႃႇ ပေႃးႁဝ်းဝႃႈ မေႃႁွင်ႉၽဵင်းႁွင်ႉၵႂၢမ်းၸိူဝ်းၼၼ်ႉ မေႃတဵၼ်ႈမေႃဝႅၼ်ၸိူဝ်းၼၼ်ႉ ပျေႃႇယူႇဢႃႈ။ ဢၼ်ႁဵတ်းဢၼ်ႁႃၵေႃႈ ဢမ်ႇႁဵတ်းဢဝ်ၼႃႇ၊ ပုင်ႇပႆႇၵိၼ်ၶွင်ၵဝ်ႇဝႆႉလူး။ လုၵ်ႈၶဝ်ၵေႃႈ သမ်ႉႁၼ်ၸိူင်ႉၼၼ်ၼႃႇ။ ၵႃႈၼႆႉ ထိုင်တီႈလုၵ်ႈၸၢႆးမၼ်းယႂ်ႇမႃးၼၼ်ႉ ၵွပ်ႈပိူဝ်ႈပိင်ႇၺႃႇတၢင်းႁူႉသင်ၵေႃႈ ဢမ်ႇမေႃ မေႃဢၼ်ပေႃႈမႄႈၶဝ်သွၼ်ၵၼ်ၼႃႇ၊ မေႃဢၼ်မေႃၵိၼ်လဝ်ႈၵိၼ်ယႃႈ မေႃဢႅဝ်ႇမေႃမူၼ်ႈၵၼ်ၼႃႇ၊ ပိင်ႇၺႃႇတၢင်းႁူႉ ၸိုဝ်ႈၵေႃႈ ၶဝ်ဢမ်ႇသွၼ်ဝႆႉလူး၊ ဢမ်ႇႁႂ်ႈပႆသွၼ်လူး။ ၵႃႉၶၢႆပဵၼ်ၸိုဝ်ႈၵေႃႈ ၶဝ်ဢမ်ႇပႆႇႁူႉၼၼ်ႉၼႃႇ။ ၵွပ်ႈပိူဝ်ႈမီးငိုၼ်းၶမ်းၼမ်ၼႆႉ ထၢင်ႇဝႃႈမၼ်းမေႃသဵင်ႈဝႃႈ။ ပေႃးပဵၼ်ၸိူင်ႉၼၼ် ၽၢႆႇမေးၵေႃႈမီး ၽၢႆႇၽူဝ်ၵေႃႈမီး၊ ထိုင်မႃးဢဝ်ၵၼ်ယဝ်ႉၵေႃႈ ငိုၼ်းၶဝ်ၼႆႉ မႃးၸူးၵၼ်ၵေႃႈ ၶႅၼ်းမီးၼမ်ဢႃႈ။ ၽၢႆႇၽူဝ်ၼႆႉ မၼ်းမီးယူႇ 80 ၵူတ်ႇဝႃႈ၊ ၽၢႆႇမေးၼႆႉ မီး 80 ၵူတ်ႇဝႃႈ။ ပေႃးမႃးၸူးၵၼ်ၼႆႉ မီးယူႇ 160 ၵူတ်ႇဝႃႈ။ ငိုၼ်းမိူဝ်ႈၵူႈပွၵ်ႈပွၵ်ႈၼႆႉ မၼ်းၼမ်ၼႃႇ။ မၼ်းမိူၼ်မိူဝ်ႈလဵဝ်ဢႃႈ။ ဢူဝ်း ငိုၼ်းၶမ်းၼမ် ပေႃးတၢၼ်ႇၼႆႉတႄႉ ၵိၼ်ၵိုဝ်းၵေႃႈ မၼ်းသဵင်ႈဢႃႈ။ တၢၼ်ႇၼႆႉ ထိုင်တီႈပေႃႈမႄႈၶဝ်တၢႆပႆၼႆႉၵေႃႈ ၶဝ်ဢမ်ႇၵႃႉဢမ်ႇၶၢႆဝႃႈ။ ပုတ်ႉထၸဝ်ႈဝႃႈ ထႃႈဝႃႈ ၶဝ်ဢမ်ႇလွင်ႈတူဝ်လိုမ်းၶိင်း ၶဝ်လႆႈႁဵၼ်းပိင်ႇၺႃႇတၢင်းႁူႉဝႆႉ လွင်ႈၵႃႉလွင်ႈၶၢႆ လွင်ႈႁဵတ်းလွင်ႈႁႃမၼ်းၼၼ်ႉၼႆတႄႉ ၶဝ်တေပဵၼ်သထေးၼမ်ႇပၢတ်ႈၼိုင်ႈဝႃႈ။ ပေႃးဝႃႈ ၶဝ်ပွၵ်ႈၶိုၼ်းမႃးၵႃႉမႃးၶၢႆၵေႃႈ ယင်းတၼ်းၶိုတ်းယူႇဝႃႈ။ မိူဝ်ႈပထမဢယွႆႈၶဝ်ၼၼ်ႉ မိူဝ်ႈဢႃႇယုႁူႉၵမ်ၼႆလႄႈ တေႃႇထိုင် 25 ပီၼၼ်ႉ ထႃႈဝႃႈ ၵေႃႉၽူဝ်ၼၼ်ႉ မႃးႁဵတ်းတြႃး မႃးဢထုၵ်ႇတြႃး ၵၢၼ်တြႃးၼႆၵေႃႈ တေပဵၼ်ၽြႃးဢရႁၼ်ႇဝႃႈ။ ၵေႃႉမေးၼၼ်ႉ ပေႃးဝႃႈ မႃးထုၵ်ႇတြႃးၼၼ်ႉ တေပဵၼ်ၽြႃးဢၼႃႇၶႃႇမီႇဝႃႈ။ ၶဝ်ၵေႃႈသမ်ႉႁဵတ်းဝႃႈ။ ၵမ်းၼႆႉ ပေႃးပူၼ်ႉမႃး တေႃႇထိုင်တုတိယဢယွႆႈမႃးၼႆႉ ဢဝ် 25 တေႃႇထိုင် 50 ၼၼ်ႉ ထႃႈဝႃႈ ၶဝ်ဢမ်ႇလွင်ႈတူဝ်လိုမ်းၼႆလႄႈ ၶဝ်မႃးႁဵတ်းတၢင်းၵႃႉတၢင်းၶၢႆၶိုၼ်း ၼႆၵေႃႈ ၶဝ်တေပဵၼ်သထေးၼမ်ႇပၢတ်ႈသွင်ဝႃႈ။ ထႃႈဝႃႈ မႃးႁဵတ်းတြႃးၼႆၵေႃႈ ၵေႃႉၽူဝ်ၼႆႉ တေပဵၼ်ဢၼႃႇၶႃႇမီႇဝႃႈ၊ ၵေႃႉမေးၼႆႉ သမ်ႉတေပဵၼ်သၵတႃႇၵႃႇၼႃႇမီႇဝႃႈ။ သၵတႃႇၵႃႇၼႃႇမီႇဝႃႈ။ ဢၼ်ၼႆႉၵေႃႈ သမ်ႉႁဵတ်းဝႃႈ။ ၵမ်းၼႆႉ ထိုင်တီႈဢႃႇယု 50 ပူၼ်ႉပႆ တေႃႇထိုင် 75 ၼၼ်ႉ ထႃႈဝႃႈ ဢမ်ႇလွင်ႈလိုမ်းလႄႈ ပွၵ်ႈၶိုၼ်းမႃးၵႃႉၶၢႆၼႆႉ တေပဵၼ်သထေးမၢႆသၢမ်ဝႃႈ။ ပေႃးဝႃႈ မႃးႁဵတ်းၵၢၼ်တြႃးၼႆႉ ၵေႃႉၽူဝ်ၼႆႉ တေလႆႈၸၼ်ႉတြႃး ၵေႃႉမေးၼႆႉ သမ်ႉတေလႆႈတြႃးသေႃးတႃႇပၼ်ႇဝႃႈ၊ ၵေႃႉၽူဝ်ၼႆႉ တေလႆႈသၵိတႃႇၵၢမ်ႇဝႃႈ။ မိူဝ်ႈဢၼ်ဝၢၼ်ႈပၢႆၸီးဝိတ်းၶွင်ၶဝ်ၼၼ်ႉ ၵွပ်ႈပိူဝ်ႈဝႃႈ ၶဝ်ဢမ်ႇႁဵတ်းလႄႈ ႁဵတ်းပႆႁဵတ်းမႃးၵေႃႈ ၵိၼ် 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 ၸၢႆႇ ၸၢႆႇၵေႃႈ ဢမ်ႇႁႃၵေႃႈသဵင်ႈၼၼ်ႉၼႃႇ။ တိတ်းလဝ်ႈ တိတ်းပႅဝ် တိတ်းမူၼ်ႈ တိတ်းသိူဝ်းၵေႃႈ ၶဝ်ႈမႃးၵေႃႈ ဢမ်ႇႁူႉလူး ပိင်ႇၺႃႇတၢင်းႁူႉၼၼ်ႉ။ ပေႃးၸိူင်ႉၼၼ် ငိုၼ်းၶမ်းၼႆႉ ပေႃးဢမ်ႇမီးပၺ်ႇၺႃႇၼႆၵေႃႈ မူတ်းၼင်ႇၵဝ်ႇဝႃႈ။ ၵူၼ်းႁဝ်းပေႃးမီးပၺ်ႇၺႃႇၼႆၵေႃႈ ငိုၼ်းၶမ်းဢိတ်းဢိတ်းၵေႃႈ ၸင်ႇၵၢႆပဵၼ်ၼမ်ၼမ်ဝႃႈ။ ၸွင်ႇဝႃႈ ၼႂ်းၸၢတ်ႈမႁူဝ်သထႃးၼၼ်ႉ ဝႃႈဝႆႉၼႃႇ။ ၶုၼ်ႁေႃၶမ်းထၢမ်ဝႃႈ ငိုၼ်းၶမ်းလႄႈ ပၺ်ႇၺႃႇၼႆႉ ဢၼ်လႂ်ၵျႃႉ။ သေၼႃႇဢမၢတ်ႈသီႇၵေႃႉ သမ်ႉဝႃႈ ငိုၼ်းၶမ်းၼႆႉၵျႃႉ၊ ပေႃးမီးငိုၼ်းၶမ်းၼႆႉ ႁဵတ်းသင်ၵေႃႈလႆႈ၊ ဢမ်ႇလူဝ်ႇမီးပၺ်ႇၺႃႇၵေႃႈလႆႈ၊ ၶႂ်ႈလႆႈသင် ၶႂ်ႈမီးလုၵ်ႈၼွင်ႉတပႄး ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈလႆႈသင်ၵေႃႈ ဢဝ်ငိုၼ်းသိုဝ်ႉဢဝ်တိၵ်းတိၵ်းၵေႃႈလႆႈဢႃႈ ၼႆဝႃႈ။ မႁူဝ်သထႃးဝႃႈ ဢမ်ႇၸႂ်ႈ ၼႆဝႃႈ၊ ပၺ်ႇၺႃႇၼႆႉ မျၢတ်ႈလိူဝ်ငိုၼ်းၶမ်းဢေႃႈဝႃႈ။ ဢီႈသင်ၵေႃႈ ပဵၼ်ပၺ်ႇၺႃႇသဵင်ႈသဵင်ႈဝႃႈ။ မီးငိုၼ်းၶမ်းယူႇၵေႃႈ ပေႃးဢမ်ႇမီးပၺ်ႇၺႃႇ ဢမ်ႇမေႃႁဵတ်း ဢမ်ႇမေႃႁႃ ဢမ်ႇမေႃဝူၼ်ႉ ဢမ်ႇမေႃၸဵၼ်ႇၸႃႇၼႆၵေႃႈ မီးၵိုဝ်းၵေႃႈသဵင်ႈဝႃႈ။ ဢၼ်ၼႆႉ ၸၢတ်ႈမိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း ပဵၼ်မႁူဝ်သထႃးၼၼ်ႉ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ။ ထိုင်တီႈဢႃႇယုဢသၢၵ်ႈပူၼ်ႉပႆယဝ်ႉၵေႃႈ သုမ်းယဝ်ႉ ဝႃႈဢမ်ႇမီးယဝ်ႉဝႃႈ။ ၽူဝ်မေးၼၼ်ႉၵေႃႈ ႁိူၼ်းၶဝ်ဢီႈသင်ၶဝ်ၵေႃႈ ၶၢႆပႅတ်ႈမူတ်းမူတ်းဢႃႈ၊ လိူဝ်သေဢဝ်ၵွၵ်း ဢေႈလႄႈ ပႆၶေႃပႆယွၼ်းၵိၼ်ပိူၼ်ႈၼႆဝႃႈ။ သုမ်းယဝ်ႉဝႃႈ ၼႃႇၸဝ်ႈဝႃႈ။ ပေႃးႁဝ်းမႃးထတ်းသၢင်ဝူၼ်ႉတူၺ်း တီႈထမ်းသွၼ်ၶွင်ပုတ်ႉထၸဝ်ႈၼၼ်ႉ ၸႂ်ႈဝႃႈ လွင်ႈတၢင်းႁဵတ်းတၢင်းႁႃၼၼ်ႉၵေႃႈ မိူၼ်ၵၼ်၊ လွင်ႈတၢင်းၵျၢင်ႉတိုဝ်းၵမ်တြႃးၼၼ်ႉၵေႃႈ မိူၼ်ၵၼ်။ ၸႂ်ႈဝႃႈ တြႃးၼႆႉ မၼ်းပဵၼ်တြႃးၵူၼ်းထဝ်ႈ ဢမ်ႇၸႂ်ႈ။ ၵၢၼ်ၵႃႉၵၢၼ်ၶၢႆၼႆႉ ပႂ်ႉထဝ်ႈမႃးဢိတ်းၵေႃႈ ႁဵတ်းၵေႃႈဢမ်ႇၸႂ်ႈ။ မိူဝ်ႈယင်းတိုၵ်ႉမီးဝႃႈမီးႁႅင်း မိူဝ်ႈယင်းတိုၵ်ႉမီးႁူလီတႃလီယူႇၼၼ်ႉ ယင်းတိုၵ်ႉမီးဝႃႈမီးႁႅင်းယူႇၼၼ်ႉ ႁဵတ်းသင်ၵေႃႈ မၼ်းလႆႈဝႆးဝႃႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၵၼ်ၼႃႇ။ မိူဝ်ႈၵူႈပွၵ်ႈၼႆႉ ၽြႃးဢရႁၼ်ႇ 7 ၶူပ်ႇ 7 ၶူပ်ႇၼႆႉၵေႃႈ ပိူၼ်ႈပဵၼ်ၼေႃႈ။ ၸွင်ႇဝႃႈ ပေႃးႁဝ်းယင်းတိုၵ်ႉၼုမ်ႇယူႇၼၼ်ႉ ပေႃးႁဝ်းႁဵတ်းၵၢၼ်သင်ၵေႃႈ မၼ်းၸဵဝ်းထိုင်ဝႆးၼၼ်ႉၼႃႇ၊ ႁဵတ်းၵၢၼ်တြႃးၵေႃႈ မၼ်းႁတ်း မၼ်းထိုင်ဝႆးၼၼ်ႉၼႃႇ။ ၸွင်ႇဝႃႈ ပေႃး 25 မႃးၼၼ်ႉ ပေႃးႁဝ်းၶတ်းၸႂ်ႁဵတ်းဝႆးဝႆးၼႆၵေႃႈ မၼ်းတေၸဵဝ်းထိုင်တီႈထိုင်တၢင်းဝႃႈ။ ထႃႈဝႃႈမၼ်းပူၼ်ႉဢယွႆႈ 25 ပႆယဝ်ႉ တေႃႇထိုင် 50 ၼႆၵေႃႈ ယင်းၶႅၼ်းဝႃႈ။ ႁဵတ်းသင်ၵေႃႈ ယင်းၸၢင်ႈထိုင်ယူႇဝႃႈ။ ယိင်ႈၶဝ်ႈမႃး ၵေႃႈၼႆ ပေႃးဢႃႇယု 50 ပူၼ်ႉပႆထိုင် 75 ၼႆၵေႃႈ တေႁဵတ်းသင်ၵေႃႈ ႁဵတ်းတႄႉလႆႈယူႇ မၼ်းလႆႈတႄႉတႄႉၼၼ်ႉၼႃႇ။ ၸွင်ႇဝႃႈ ၵၢၼ်တၢင်းလီ ၵၢၼ်တြႃးၼၼ်ႉၼႃႇ ထဝ်ႈမႃးထႅင်ႈဢိတ်းၵေႃႈ ႁဵတ်းလႆႈၼႆ မၼ်း မၼ်းမိူၼ်ၼုမ်ႇဝႃႈ။ ပေႃးဢႃႇယုဢသၢၵ်ႈႁဝ်းထဝ်ႈမႃးၵေႃႈ တွၼ်ႈၼိုင်ႈ ဢႃႇယုႁဝ်း 50 60 ဝႃႈၵေႃႈ ပေႃးၶၢင်ႈၸဵပ်းၼိူဝ်ႉၸဵပ်းတူဝ် ၵွၼ်ႇၵွၼ်ႇၶိုၼ်ႈၶိုၼ်ႈ သၼ်ႇသၼ်ႇၶွၼ်ႈၶွၼ်ႈ ၵမ်ႈႁူဝ်ၸဵပ်းဝႃႈ ၵမ်ႈတွင်ႉၸဵပ်းဝႃႈ ၵမ်ႈဢႅဝ်ၶိုၼ်ႈဝႃႈ ၸိူင်ႉၼႆ ၵမ်ႈၵွၼ်ႇၼိူဝ်ႉၵွၼ်ႇတူဝ်ဝႃႈ ၸိူင်ႉၼႆ။ မၼ်းပေႃးပျႃးမႃး သႃရၽတ်း ပျႃးမႃးလၢႆၸိူဝ်ႉလၢႆလွင်ႈဢၼ်ၼႃႇ။ ပေႃးမိူဝ်ႈတိုၵ်ႉၼုမ်ႇၼႆႉ မၼ်းသူႇပဵၼ်ၼေႃႈၼႃႇ။ ပေႃးၸိူင်ႉၼၼ် ပေႃးႁဝ်းမႃး ပိၸႃရၼႃ ၸဵၼ်ႇၸႃႇတူၺ်းလီလီၼႆႉ ဢေႃႈ ပေႃးဝႃႈမၼ်းၼုမ်ႇၼႆႉ ႁဵတ်းၵၢၼ်တြႃးၵေႃႈဝႆးဝႃႈ။ ဢမ်ႇၸႂ်ႈဝႃႈ ၵၢၼ်တြႃးၼႆႉ မၼ်းပဵၼ်ၵၢၼ်တြႃးၶွၼ်ၼုမ်ႇ မၼ်း ၵၢၼ်တြႃးၶွၼ်ထဝ်ႈ မၼ်းဢမ်ႇၸႂ်ႈ။ မိူဝ်ႈႁဝ်းတိုၵ်ႉၼုမ်ႇၵေႃႈ ႁဝ်းလူဝ်ႇၶတ်းၸႂ် ဢမ်ႇၸႂ်ႈဝႃႈ ႁဵတ်းယူႇၵူႈဝၼ်းဝၼ်းၼေႃႈ။ ပီၼိုင်ႈ ႁဝ်းႁဵတ်းပဵၼ်လၢႆပွၵ်ႈၵူၺ်း။ မိူဝ်ႈၶၢဝ်းယၢမ်းမၼ်း ႁဝ်းလႆႈလီလီၼၼ်ႉၼႆၵေႃႈ ႁဝ်းၵေႃႈၶတ်းၸႂ်ႁဵတ်းတႄႉတႄႉၼၼ်ႉၼႃႇ။ ပေႃးႁဝ်းလႆႈထွပ်ႇလႆႈၺႃးဝႆႉယဝ်ႉ ႁဝ်းလႆႈပိၵ်ႉဢပႃႇယၽုမ်ႇတင်းသီႇဝႆႉလႅဝ်ၵေႃႈ ဢၼ်ၼႆႉၵေႃႈ ႁဝ်းၵိူတ်ႇမႃး မၼ်းသုမ်းၸၢတ်ႈဢႃႈ။ ပေႃးႁဝ်းယင်းပႆႇပိၵ်ႉဢပႃႇယၽုမ်ႇတင်းသီႇလႆႈၼၼ်ႉ ၵိူတ်ႇမႃးၵေႃႈ တေသုမ်းၸၢတ်ႈၵူၼ်းဢႃႈ။ ၵိူတ်ႇမႃးပဵၼ်ၶွၼ်းၵေႃႈ တေသုမ်းၸၢတ်ႈၶွၼ်းဢႃႈ။ ၵမ်းၼႆႉ ပေႃးႁဝ်းၵိူတ်ႇမႃးပဵၼ်ၶွၼ်းယဝ်ႉၼႆၵေႃႈ ႁဝ်းတေလႆႈပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈ။ ပုတ်ႉထသႃႇသၼႃႇဢၼ်ၸႅတ်ႈၼၼ်ႉ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ဢၼ်ၼႆႉႁွင်ႉပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈဝႃႈ။ ၵိၼ်ယဝ်ႉၵဵဝ်ႇယဝ်ႉ ၵိၼ်ယဝ်ႉၵဵဝ်ႇယဝ်ႉ ဢေႃႈ ဢႃႇႁႃႇရၼၼ်ႉၵေႃႈ ပဵၼ်တုၵ်ႉၶလူး။ ၵိၼ်ၶႅင်ပူၼ်ႉတီႈ ပႆၶမ်ၶဵဝ်ႈၶမ်သင်ၵေႃႈ ပဵၼ်တုၵ်ႉၶ။ ပေႃးၶဵဝ်ႈဢမ်ႇလီမႃး ၶဵဝ်ႈမႅင်းဢႃႈ ၶဵဝ်ႈမၼ်းၶွၼ်ႈမႃးၸိူင်ႉၼႆ ပေႃးႁဝ်းၵိၼ်ဢၼ်ၶႅင်ဢၼ်သင်ပႆ ပေႃးၵိၼ်ပႆၶမ်ၶဵဝ်ႈ တေလႆႈဢဝ်မႆႉသေ တေလႆႈဢဝ်သမ်ႉၶႄႇမၼ်းဢွၵ်ႇ မၼ်းသၢင်ႈထုၵ်ႇၶႄႇပႆၶႄႇမႃး ပႆတႅင်ႈသႂ်ႇငိူၵ်ႈ သမ်ႉပဵၼ်တုၵ်ႉၶ။ ဢေႃႈ လွင်ႈဢႃႇႁႃႇရတၢင်းၵိၼ်ၼႆႉၵေႃႈ ၵိၼ်မေႃၵိၼ်ၵေႃႈ ပဵၼ်တုၵ်ႉၶလူးၼေႃႈ။ ၵူၺ်းၵႃႈ ၵိၼ်ၵေႃႈ ၵႃႈၵႃႈတေလႆႈၵိၼ်ယူႇ၊ ပေႃးဢမ်ႇၵိၼ်ၵေႃႈ ဢမ်ႇလႆႈ၊ ၵိၼ်ပိူဝ်ႈလူႁဝ်းယူႇလူး။ ဢၼ်ၼႆႉၵေႃႈ ဢမ်ႇႁူႉပိူင် ဢမ်ႇဝႃႈလႆႈလူးၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ၸင်ႇလဵဝ်ႁွင်ႉဝႃႈ ပဵၼ်ပုတ်ႉထဝႃႈ။ ဢၼ်မၼ်းၶဝ်ႈယူႇဢွၵ်ႇယူႇ ၶဝ်ႈယူႇဢွၵ်ႇယူႇ တီႈလူမ်းထူၺ်ႈၸႂ်ၶဝ်ဢဝ်ၶွင်ႁဝ်းၼၼ်ႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈၼေႃႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ။ ပေႃးႁဝ်းပဵၼ်ဝတ်းပဵၼ်ဢႆမႃးၸိူင်ႉၼႆၵေႃႈ ထူၺ်ႈၸႂ်ၵေႃႈယၢပ်ႇဢႃႈလူး၊ ထူၺ်ႈၸႂ်ၵေႃႈ မၼ်းငၢႆႈ မၼ်းယၢပ်ႇယၢပ်ႇၽိုတ်ႇၽိုတ်ႇ လႆႈၼူမ်းပၼ်မၼ်း လႆႈၵိၼ်ယႃႈပၼ်မၼ်း ၸိူင်ႉၼႆ။ ဢေႃႈ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈၼေႃႈ ၼႆဝႃႈ။ ဢၼ်တီႈမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉၵေႃႈ ပေႃးမိူဝ်ႈလႂ်မၼ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ယၢပ်ႇမႃးၼႆႉၵေႃႈ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢၼ်တွင်ႉၼႆႉ မၼ်းပွင်ယူႇ ပွင်ယူႇ ဝႅပ်ႇယူႇၼၼ်ႉၵေႃႈ ဝႅပ်ႇယူႇယဝ်ႉလႄႈ မၼ်းပွင်ၵေႃႈဢမ်ႇလႆႈ ပွင်ယဝ်ႉ မၼ်းဝႅပ်ႇၵေႃႈဢမ်ႇလႆႈ မၼ်းၸၢင်ႈပႆဝင်ႇၶပ်ႉမၼ်းလႆႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်ၶွင်ပုတ်ႉထသႃႇသၼႃႇဝႃႈ ဢၼ်ႁဝ်းယၢင်ႈယၢင်ႈပႆပႆမႃး ယၢင်ႈၶိုၼ်ႈၶိုၼ်ႈလူင်းလူင်းၼႆႉၵေႃႈ ပေႃးမၼ်းၵွၼ်ႇမၼ်းၶိုၼ်ႈမႃးၵေႃႈ ဢေႃႈ ၼႆႉၵေႃႈပဵၼ်တုၵ်ႉၶ။ ၸႂ်မၼ်းမႃးႁိုင်ၵေႃႈတုၵ်ႉၶ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ထိုင်မိူဝ်ႈႁဝ်းၼွၼ်းၵၢင်ၶမ်ႈၵၢင်ၶိုၼ်းမႃးၼၼ်ႉ ပေႃးဝႃႈၼွၼ်းတၢၵ်ႇငၢႆမႃး ပေႃးၵွၼ်ႇမႃးၽိုၼ်ႉတၢင်းသၢႆႉ ပေႃးၽိုၼ်ႉတၢင်းသၢႆႉ ၵွၼ်ႇၽိုၼ်ႉတၢင်းၶႂႃ ႁဵတ်းပႆႁဵတ်းမႃး ၽိုၼ်ႉၸိုဝ်ႈၵေႃႈဢမ်ႇလႆႈ လႆႈလုၵ်ႉလႆႈၼင်ႈ ၸိူင်ႉၼႆ ၼႆႉၵေႃႈပဵၼ်တုၵ်ႉၶၼေႃႈ ဢမ်ႇဝႃႈလႆႈ ဢၼတ်ႉတ။ ထိုင်တီႈတွင်ႉၸဵပ်း ၶႂ်ႈၶီႈၶႂ်ႈယဵဝ်ႈမႃးၼႆႉၵေႃႈ ထိုင်ၶၢဝ်းယၢမ်းၶႂ်ႈယဵဝ်ႈၵေႃႈ ၵႃႈတီႈလႆႈလုၵ်ႉပၼ်မၼ်းၼႃႇ လုၵ်ႉပႆယဵဝ်ႈဢႃႈ ဢမ်ႇယဵဝ်ႈၵေႃႈႁၢမ်ႈတုၵ်ႉၶၼေႃႈ။ တွင်ႉၸဵပ်းတွင်ႉၵႅၼ်ႇၼေႃႈ ပႆယဵဝ်ႈပၼ်ၼႃႇ။ ထိုင်တီႈထၢႆၼၵ်းထၢႆဝဝ်ၵေႃႈမိူၼ်ၵၼ်ၼႃႇ။ ဢေႃႈ ဢၼ်ၼႆႉၵေႃႈ ၵိၼ်တၢင်းၼိူဝ်လူင်းတၢင်းတႂ်ႈ ၼႆႉၵေႃႈ ဢမ်ႇႁူႉပိူင်လႆႈၼင်ႇၵဝ်ႇ ပဵၼ်ဢၼတ်ႉတ။ ၸင်ႇဝႃႈ ဢၼ်မၼ်းပဵၼ်ထမ်းၼႆႉ မၼ်းမီးဢႃႈ။ ဢမ်ႇၸႂ်ႈဝႃႈ ထမ်းတြႃးၼႆႉ မၼ်းယူႇတီႈသွင်ၼႃႈၽြႃးၸဝ်ႈဝႆႉ ဢမ်ႇၸႂ်ႈ။ မၼ်းမီးၵူႈတီႈ ႁဝ်းလူဝ်ႇမေႃဢဝ်ၼၼ်ႉ။ မၼ်းမီးၵူႈတီႈၵူႈတၢင်းဢႃႈ။ ဢၼ်ၼႆႉ ၸင်ႇလႆႈႁွင်ႉဝႃႈ ပဵၼ်ၵွၼ်ႇပုတ်ႉထသႃႇသၼႃႇဝႃႈ။ ပေႃးဝႃႈ ၵိၼ်ယူႇ ၵဵဝ်ႇယူႇ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶၼႆၵေႃႈ ဝူဝ်းၵႂၢႆးၵေႃႈ ၵဵဝ်ႇၵဵဝ်ႇၵိၼ်ၵိၼ်ယူႇဢႃႈ။ ဝူဝ်းၵႂၢႆးၵေႃႈ တေလႆႈတြႃးဝႃႈ ပေႃးဝႃႈ မၼ်းတူၺ်း ၵဵဝ်ႇၵဵဝ်ႇၵိၼ်ၵိၼ်မႃးလၢႆၵေႃႈ ဢမ်ႇႁူႉဝႃႈ မၼ်းပဵၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတၵေႃႈ ဢၼ်မၼ်းပွင်ယူႇ ဝႅပ်ႇယူႇ ပွင်ယူႇ ဝႅပ်ႇယူႇ ပွင်ယူႇ ဝႅပ်ႇယူႇၼၼ်ႉ ပေႃးဝႃႈမၼ်းႁၼ်ဝႃႈ မၼ်းပဵၼ်တုၵ်ႉၶၼႆၵေႃႈ မႅဝ်းၵေႃႈမီးယူႇၼၼ်ႉ ပွင်ဝႅပ်ႇ ပွင်ဝႅပ်ႇၼၼ်ႉ။ ပေႃးဝႃႈမႅဝ်းလႄႈ တူၺ်းပွင်ဝႅပ်ႇ မၼ်းၵေႃႈတူၺ်းယူႇၼၼ်ႉ။ ပေႃးမၼ်းၼွၼ်းၼႆလႄႈ တူၺ်းတွင်ႉမၼ်းယူႇ ပွင်ဝႅပ်ႇ ပွင်ဝႅပ်ႇ မၢင်ပွၵ်ႈမၼ်းတူၵ်းၸႂ် မၼ်းယင်းပႆယၢႆႈၵွၼ်ႇၼႃႇ မၼ်းထၢင်ႇပဵၼ်သင်ၼၼ်ႉ တူၵ်းၸႂ်ႁၢင်ႈမၼ်းၶိုၼ်းၼႃႇ။ ပေႃးပဵၼ်ၸိူင်ႉၼၼ် တူၺ်းပွင်ဝႅပ်ႇ ပွင်ဝႅပ်ႇလႄႈ ပဵၼ် ဢမ်ႇႁူႉၸၵ်းဝႃႈပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီးယူႇဝႃႈ ပွင်ဝႅပ်ႇ ပွင်ဝႅပ်ႇ မႅဝ်းၵေႃႈတေလႆႈယူႇဝႃႈ တြႃးၼၼ်ႉ ပေႃးဝႃႈမၼ်းတူၺ်းပွင်ဝႅပ်ႇမႃးလၢႆလႄႈ မၼ်းဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼၼ်ႉ။ ဢၼ်ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆၵေႃႈ မႃဢၼ်ၼွၼ်းယူႇၵေႃႈမီးယူႇၼၼ်ႉ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇၼၼ်ႉၵေႃႈ ၵေႃႈဢမ်ႇႁူႉၸၵ်းဝႃႈပဵၼ်ဢၼတ်ႉတၼႃႇ။ ဢၼ်မၼ်းယၢင်ႇယၢင်ႇပႆပႆ ၶိုၼ်ႈၶိုၼ်ႈလူင်းလူင်းၼၼ်ႉ ႁဝ်းဝႃႈဝၼ်းၼိုင်ႈ ပေႃးႁဝ်းမႃးၼင်ႈတြႃးၼႆႉ ပေႃးထိုင်ၶိင်ႇႁဝ်းတွႆႇႁိင်ယဝ်ႉ လုၵ်ႉတီႈၼွၼ်းႁဝ်းမႃးထိုင်တီႈၼႆႈ မၼ်းၵေႃႈၶိုၼ်ႈလွႆးမႃးဢိတ်းၼႃႇၼေႃႈ။ ၶႂ်ႈၶၢင်းႁိူဝ်ႉမႃး လွင်ႈပႆလႄႈသင် ပေႃးထိုင်ၵၢင်ၼႂ်ၸဝ်ႉမႃး ႁဝ်းတွႆႇလူင်းပႆၵိၼ်ၶဝ်ႈ ပေႃးၵိၼ်ယဝ်ႉၼႆႉ ၶိုၼ်ႈမႃးၼႆႉၵေႃႈ မၼ်းၶႂ်ႈၵွၼ်ႇၶႂ်ႈၶိုၼ်ႈဢဝ်လူင်း။ ထႅင်ႈၵမ်းၼိုင်ႈ ပေႃးထိုင်ၸမ် 8 မူင်းမႃး ပေႃးသမ်ႉတွႆႇႁိင်ထႅင်ႈ သမ်ႉလူၵ်ႉၶိုၼ်ႈမႃး မႃးၼင်ႈတြႃးထႅင်ႈ။ ပေႃးၼင်ႈတြႃး 10 မူင်းယဝ်ႉ ပေႃးပႆၽၵ်းၵမ်းၼိုင်ႈ ၸမ်ထိုင် 11 မႃး ပေႃးသမ်ႉတွႆႇႁိင် လူဝ်ႇလႆႈလွင်းဝႆႉထႅင်ႈၸိူင်ႉၼႆ။ ပေႃးႁဝ်းဢဝ်မေႃႁဵတ်းၵေႃႈ ပဵၼ်တြႃးၼႃႇ။ ပေႃးႁဝ်းဢမ်ႇႁူႉၸိူင်ႉၼၼ်ၼႆႉ ယၢင်ႇယဝ်ႉပႆယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆႉၵေႃႈ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၵႂၢင် ပဵၼ်ၽၢၼ်ၵေႃႈ ယၢင်ႇထိုင်ဝၼ်းဝၼ်းၼၼ်ႉ ၶဝ်ၵေႃႈဢမ်ႇႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတဝႃႈ။ မၼ်းၵေႃႈဢမ်ႇပိူင်ႇမိူၼ်ၼင်ႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်ၵႂၢင် ပဵၼ်ၽၢၼ်ဝႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ၶိုဝ်းႁဝ်းႁူႉၸၵ်းတုၵ်ႉၶဝႃႈ ယဝ်ႉၵေႃႈ တေလႆႈယွမ်းႁပ်ႉတုၵ်ႉၶ။ ပေႃးႁဝ်းႁူႉၸၵ်းၸိူင်ႉၼႆၼႆႉ ႁဝ်းပဵၼ်ၵူၼ်းပုတ်ႉထဝႃႈ ပုတ်ႉထသႃႇသၼႃႇၼၼ်ႉ ႁဝ်းပဵၼ်ၵူၼ်းမၼ်းဢဝ်ဝႃႈ။ ၵမ်းၼႆႉ တႃႇတေပဵၼ်ၵူၼ်းမၼ်း သမ်ႉတေလႆႈပိၵ်ႉဢပႃႇယၽုမ်ႇတင်းသီႇလႆႈၼၼ်ႉ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆႉ တေလႆႈမႃးၼင်ႈမိူၼ်မိူဝ်ႈလဵဝ်ၼႆႉ တေလႆႈၸွမ်းသဵၼ်ႈတၢင်းပၺ်ႇၺႃႇ သိၼ် သမႃႇထိ ဢဝ်ပၺ်ႇၺႃႇ သမႃႇထိ တီႈတၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇဝႃႇၸႃႇ တၢင်းဢူႈတၢင်းလၢတ်ႈၸႃၸွပ်ႇ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်ၸွပ်ႇ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ဢၼ်ႁဵတ်းၼၼ်ႉၵေႃႈၸွပ်ႇ သမ်ႇမႃႇဝႃႇယႃႇမ ၶႂၢမ်းၽဵၼ်ႇၸွပ်ႇ သမ်ႇမႃႇသတိ ၶႂၢမ်းတိုၼ်ႇတူဝ်ၸွပ်ႇ သမ်ႇမႃႇသမႃႇထိ ၶႂၢမ်းတင်ႈမၼ်ႈၸွပ်ႇဝႃႈ။ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉၼႃႇ ဢဝ်ပၺ်ႇၺႃႇ သိၼ် သမႃႇထိ ၼမ်ၼႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ မၼ်းၸဵပ်းတီႈတူဝ်ၵေႃႈ ၸွင်ႇမၼ်းမီးတူဝ်တႄႉ၊ ၸဵပ်းတီႈၸႂ်ၵေႃႈ ၸွင်ႇမၼ်းမီးၸႂ်တႄႉ၊ ဢၼ်မၼ်းၸဵပ်းၼၼ်ႉ ၸွင်ႇမၼ်းမီးတႄႉ။ ပေႃးမႃးၸဵၼ်းၸႃးတူၺ်းလီလီၼႆႉ ပေႃးႁဝ်းတူၺ်းပႆ မၼ်းၵေႃႈႁၢႆပႆ မၼ်းမီးတႄႉ။ မၼ်းမိူၼ်ၵၢင်ဝၼ်းၼႃႇ။ ႁဝ်းဝႃႈ ပေႃးၵၢင်ၼႂ်ၸဝ်ႉမႃးၼႆႉ မၼ်းၵတ်းၼႃႇ မၼ်းၵတ်းမႃးဢိတ်းလူး။ မိူဝ်ႈလဵဝ် ၶၢဝ်းၽူၼ်မၼ်းၵေႃႈ ၸမ်တီႈသုတ်းလႄႈ မၼ်းလႆႈၶၢဝ်းၵတ်းဢဝ်ၼႃႇ။ ၵၢင်ၼႂ်ၸဝ်ႉၵေႃႈ ၵတ်းမႃး လွႆးလွႆးဢႃႈ။ ၵမ်းၼႆႉ ပေႃးဝႃႈ တႃဝၼ်းၶိုၼ်ႈမႃးၵေႃႈ သမ်ႉမႆႈမႃးလွႆးလွႆးဢႃႈၼႃႇ။ မိူၼ်မိူဝ်ႈလဵဝ်ၼၼ်ႉၼႃႇ ၵၢင်ဝၼ်းမႃးၵေႃႈ မႆႈမႃးၼၼ်ႉၼႆႉ ထႅင်ႈဢိတ်းမႃးၵေႃႈ သမ်ႉတေၸၢႆးၵေႃႈ သမ်ႉ ဢၼ်မႆႈၼၼ်ႉၵေႃႈ သမ်ႉတေႁၢႆပႆမႃးၵေႃႈဢႃႈ။ ၸွင်ႇဝႃႈ တုၵ်ႉၶၼၼ်ႉၼႆႉၵေႃႈ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇ လႄႈၵေႃႈ လူႉပႆၵူၺ်း။ ဢၼ်သုၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ လႄႈၵေႃႈ လူႉပႆၵူၺ်း။ ၸွင်ႇဝႃႈ တီႈဝႃႈတုၵ်ႉၶတႄႉ ၵေႃႈဢမ်ႇမီးတႄႉ၊ တီႈဝႃႈသုၶမီးတႄႉၼႆႉၵေႃႈ ဢမ်ႇမီးတႄႉ၊ တီႈဝႃႈတူဝ်ႁဝ်းၼၼ်ႉ မီးတႄႉႁႃႉၼႆႉၵေႃႈ သမ်ႉဢမ်ႇမီးတႄႉ၊ တီႈဝႃႈၸႂ်ႁဝ်းၼၼ်ႉ ပဵၼ်ၶွင်ႁဝ်းတႄႉႁႃႉၼႆႉၵေႃႈ သမ်ႉဢမ်ႇၸႂ်ႈတႄႉ။ တီႈတႄႉ ၼႂ်းၵၢၼ်ဝိပသ်သၼႃႇၼၼ်ႉ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ႁဝ်းမႃးထတ်းသၢင်တူၺ်းတီႈၼႂ်းတူဝ်ႁဝ်း ၼႂ်းၶၼ်ႇထႃႇဢၼ်ၵွင်ၼၵ်းလူင်ၼၼ်ႉ ဢၼ်ႁဝ်းလႆႈဝႅၵ်ႈမၼ်းမႃးၼၼ်ႉ ဢဝ်တင်ႈတႄႇယူႇၼႂ်းတွင်ႉ ၼွၼ်းၶူတ်ႉၶူၺ်ဝႆႉ ဢမ်ႇၸၢင်ႈၵႂႃႇတဵၼ်ႈ ၸၢင်ႈၽႂ်ႁွင်ႉ ဢမ်ႇၸၢင်ႈပႆတၢင်းလႂ် ဢမ်ႇၸၢင်ႈယၢင်ႈၸၢင်ႈပႆ ပႆတၢင်းလႂ် ၼွၼ်းၶူတ်ႉၶူၺ်ဝႆႉၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ် ထိုင်တီႈဢွၵ်ႇမႃး ၵေႃႈဢမ်ႇၸၢင်ႈၽိုၼ်ႉၸၢင်ႈၶွမ်ႈႁင်းၵူၺ်း။ လႆႈၼွၼ်းငၢႆဝႆႉ ပေႃးပိူၼ်ႈၵႆႉဢုမ်ႈ မၼ်းသမ်ႉပဵဝ်လူင်း ပေႃးဝၢင်းဢိတ်းၵေႃႈႁႆႈဢဝ်ဢႃႈ။ ပေႃးမၼ်းဢုမ်ႈၼႆႉ သၢၵ်ႈသၢႆၼိုင်ႈၼႃႇ၊ ပေႃးမၼ်းဝၢင်းၼႆႉ မိူၼ်ႁဝ်းမႃးၼင်ႈၼၼ်ႉၼႃႇ မၼ်းၶႅင်လူင်း။ ပေႃးႁဝ်းလႆႈလုၵ်ႉပၼ်ဢိတ်းၼိုင်ႈၵေႃႈ မၼ်းၵေႃႈသၢၵ်ႈသၢႆၼၼ်ႉၼႃႇ။ မၼ်းၸင်ႇလႆႈဝႃႈ လုၵ်ႈဢွၼ်ႇၸၢင်ႈတိတ်းမိုဝ်းၵၼ်ဝႃႈၼၼ်ၼႃႇ။ ပေႃးပႆဝၢင်းဢိတ်းၵေႃႈႁႆႈဢႃႈ။ ၵွပ်ႈပိူဝ်ႈႁင်းၼႆႉ မၼ်းႁႆႈ ၵွပ်ႈပိူဝ်ႈမၼ်းတုၵ်ႉၶ မၼ်းၸဵပ်းၼၼ်ႉၼႃႇ။ ပေႃးမၼ်းဝၢင်းဝႆႉ မၼ်းမိူၼ်ႁဝ်းၼင်ႈၼၼ်ႉၼႃႇ။ ပေႃးၼင်ႈပူၼ်ႉပႆ ၼွၼ်းပူၼ်ႉပႆ 2-3 ၸူဝ်ႈမူင်းၵေႃႈ ၸဵပ်းဢႃႈၼႃႇ။ မိူၼ်ႁဝ်းၼင်ႈၼႆႉၵေႃႈ မိူၼ်ၵၼ်ဢႃႈ။ မၼ်းႁႆႈဢႃႈၼႃႇ။ ႁႆႈၵွပ်ႈပိူဝ်ႈၶႂ်ႈၵိၼ်ၼူမ်း ၵိၼ်ဢဝ်ၶီႈယဵဝ်ႈ မၼ်းၸၢင်ႈၸႅတ်ႈႁင်းၵူၺ်းၵေႃႈႁႆႈ။ ထိုင်တီႈၼွၼ်းငၢႆမႃး ပေႃးလိူၼ်သွင်လိူၼ်မႃး ၽိုၵ်းၶွမ်ႈဢႃႈ ၵမ်းၼႆႉ မၼ်းၼၵ်းၼၵ်းၵေႃႈ ၶၼ်ႁဝ်းၼႃႇ ၶၼ်ႇထႃႇၶွင်ႁဝ်းၼႃႇ ၵႃႈၸူဝ်ႈမၼ်းတေၶွမ်ႈလႆႈၵေႃႈ ဢမ်ႇငၢႆႈငၢႆႈဢႃႈ။ ၸႂ်ႈ ၶၢဝ်းယၢမ်းဝေးလႃး ပဵၼ်ပၢတ်ႇပဵၼ်လိူၼ်ဢႃႈ ၸင်ႇတေမေႃၶွမ်ႈ။ ၵမ်းၼႆႉ ပေႃးၶွမ်ႈယဝ်ႉၼႆ သမ်ႉၽိုၵ်းၵၢၼ် ၵႃႈၸူဝ်ႈမၼ်းတေၵၢၼ်လႆႈလီလီၵေႃႈ ၸႂ်ႉဝေးလႃးပဵၼ်လိူၼ်ဢႃႈ။ ၵမ်းၼႆႉ ၽိုၵ်းၵၢၼ်ယဝ်ႉ သမ်ႉၽိုၵ်းယၢင်ႈၽိုၵ်းပႆထႅင်ႈ ဢၼ်ၼႆႉၵေႃႈ ၸႂ်ႉဝေးလႃးပဵၼ်လိူၼ်ပဵၼ်ပီမၼ်းဢႃႈ။ ၵမ်းၼႆႉ ပေႃးၽိုၵ်းပႆယဝ်ႉၼႆ သမ်ႉတေလႆႈၽိုၵ်းဢူႈၽိုၵ်းလၢတ်ႈထႅင်ႈၵမ်း ပေႃးဢမ်ႇမေႃလၢတ်ႈ ပေႃႈမႄႈဢမ်ႇသွၼ်ပၼ်ထႅင်ႈ။ ၵမ်းၼႆႉ ပေႃးလဵၵ်ႉလဵၵ်ႉယႂ်ႇယႂ်ႇၶိုၼ်ႈမႃး တေႃႇထိုင်ပေႃးပဵၼ်မၢဝ်ႇပဵၼ်သၢဝ်မႃး ယူႇၵေႃႉလဵဝ် ဢမ်ႇပျေႃႇလူးၼႆ ၶႂ်ႈမီးၵူႈလူး။ ၵမ်းၼႆႉ ပေႃးမီးၵူႈသွင်ၽူဝ်မေးမႃးယဝ်ႉၼႆ သမ်ႉ မီးသွင်ၵေႃႉၵူၺ်းလူး။ မိူဝ်ႈမီးၵေႃႉလဵဝ်တႄႉ ယူႇသိုဝ်ႈၵေႃႈလႆႈ၊ ယူႇၸွမ်းပေႃႈၸွမ်းမႄႈ ၶႂ်ႈလုၵ်ႉၶိင်ႇလႂ် ၶႂ်ႈလုၵ်ႉၶၢဝ်းလႂ်ၵေႃႈ ပိူၼ်ႈဝႃႈသင်ဢႃႈ။ ပေႃးမီးၵေႃႉမီးၵူႈမႃး ပေႃးႁဝ်းပႆႁဵတ်းၶိူၺ်းပိူၼ်ႈ ပႆႁဵတ်းပႂ်ႉပိူၼ်ႈ ပေႃးႁဝ်းၶၢၼ်ႉၼႆၵေႃႈ ပိူၼ်ႈတေၸင်းႁဝ်း ပိူၼ်ႈတေလႃႇႁဝ်းၼၼ်ႉၼႃႇ။ ၵႃႈၵႃႈတေလႆႈၵႆႉဢႃႈ။ ၵႃႈၼႆႉ သွင်ၵေႃႉၽူဝ်မေး ယူႇၸွမ်းၵၼ်မႃးႁိုင်ယဝ်ႉၼႆႉ သမ်ႉၵႆႉၽိတ်းၵၼ်ၼင်ႇဢၼ်ၼႆႉ ထိုင်တီႈဝႃႈ ၶႂ်ႈမီးလုၵ်ႈၼၼ်ႉၼႃႇ။ ပေႃးမီးလုၵ်ႈမႃးၵေႃႈ တေတူၺ်းၼႃႈလုၵ်ႈယဝ်ႉၼႆႉ ပေႃးတေၽိတ်း ပေႃးႁႃတေ ၶႂ်ႈၽိတ်းၶႂ်ႈပႅတ်ႇၵၼ်မႃးၼႆၵေႃႈ ပေႃးမီးလုၵ်ႈၵေႃႈ ဢွတ်းဢဝ်ဝႆႉလႄႈ မီးလုၵ်ႈၸွမ်းၵၼ်ၼၼ်ႉၼႃႇ။ မီးၵေႃႉၼိုင်ႈဢႃႈ သွင်ၵေႃႉ သွင်ၵေႃႉ သၢမ်ၵေႃႉ။ ၵမ်းၼႆႉ ၼမ်မႃးတိၵ်းတိၵ်းယဝ်ႉၼႃႇ။ ၵမ်းၼႆႉ လူဝ်ႇၶတ်းၸႂ်ႁႃငိုၼ်းဢဝ်ၼႃႇ။ လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ တႅမ်ႇလီလီဢႃႈၼႃႇ။ ၵမ်းၼႆႉ ပေႃးမီးလုၵ်ႈမီးလၢၼ်မႃးယဝ်ႉၼႆၵေႃႈ ဢႃႇယုဢသၢၵ်ႈႁဝ်း ၼမ်ၶိုၼ်ႈမႃးယဝ်ႉ 60 70 မႃးယဝ်ႉၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူင်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇၼင်ယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ၵေႃႈၶၢင်းမႃး။ ၵမ်းၼႆႉ သွင်ၶွၼ်ၼႆႉ ပႆဢမ်ႇလႆႈဢႃႈ တေလႆႈဢဝ်သၢမ်ၶွၼ်ဢႃႈ တေလႆႈဢဝ်မႆႉတဝ်ႉၸွမ်းဢႃႈ ၵမ်းၼႆႉ။ ႁဵတ်းပႆႁဵတ်းမႃးၵေႃႈ သၢမ်ၶွၼ်ၵေႃႈဢမ်ႇလႆႈဢႃႈ တေလႆႈဢဝ်မႆႉတဝ်ႉသီႇၶွၼ်ဢႃႈ ၵမ်းၼႆႉ။ ႁဵတ်းပႆႁဵတ်းမႃးၼႆႉ ပႆဢမ်ႇလႆႈ တေလႆႈၶီႇလေႃႉ။ ႁဵတ်းပႆႁဵတ်းမႃးၵေႃႈ ယၢင်ႈၵေႃႈဢမ်ႇလႆႈဢႃႈ ၵႃႈၵႃႈတေလႆႈၼွၼ်းဢႃႈ။ တေႃႇထိုင်ပေႃးပွၵ်ႈပဵၼ်ၸိူင်ႉၼၼ်ၶိုၼ်းၼႃႇ ၼွၼ်းယဝ်ႉၵေႃႈ လုၵ်ႉဢမ်ႇလႆႈ။ ၶၼ်ႇထႃႇတင်းႁႃႈၼၼ်ႉၼႃႇ မၼ်းၼၵ်းၵေႃႈ ၵႃႈႁိုဝ် တူဝ်ႁဝ်းၵူၺ်းၵေႃႈ ၸင်ႇဝႃႈ ႁဝ်းပႆဝူၼ်ႉၸဵၼ်ႇၸႃႇလွင်ႈပိူၼ်ႈ ၶႅၼ်းတေၼၵ်းလိူဝ်ၼႆႉထႅင်ႈ။ ပေႃးၸိူင်ႉၼၼ် တီႈဢၼ်ပိုင်ႈဢိင်ႁဝ်းလႆႈတႄႉတႄႉၼၼ်ႉ မၼ်းပဵၼ်ထမ်း။ တီႈထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းမီးလုၵ်ႈၵေႃႈ တဵမ်ဝၢၼ်ႈတဵမ်မိူင်းၵေႃႈ လုၵ်ႈႁဝ်းၵေႃႈ ဢမ်ႇၸွႆႈႁဝ်းလႆႈ ဢမ်ႇၸၢင်ႈၸွႆႈႁဝ်းလႆႈ။ ပေႃးႁဝ်းၸဵပ်း ႁဝ်းၶႆႈ ႁဝ်းၼၢဝ်မႃးၼၼ်ႉ မိူဝ်ႈလဵဝ်ၵဝ်ၸဵပ်းၼႃႇ ၵဝ်ဢမ်ႇပေႃးယူႇလီဢႃႈ ႁူၵဝ်ၵေႃႈၼူၵ်ႇ တႃၵဝ်ၵေႃႈမူဝ်း မႃးပၼ်ၵဝ်ဢိတ်းၼိုင်ႈလူးၼႆ မၼ်းပၼ်ၵၼ်လႆႈ မၼ်းၸွႆႈၵၼ်လႆႈ။ ၽႂ်ပဵၼ်ၵေႃႈ မၼ်းၶၢမ်ႇ။ တေႃႈဝႃႈ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်းၵေႃႈ ဢမ်ႇမီးတႃႇတေမႃးၸွႆႈႁဝ်းလႆႈ။ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ပေႃးတဵမ်ၼႂ်းဝၢၼ်ႈၼႂ်းမိူင်းသဵင်ႈသဵင်ႈၵေႃႈ ဢမ်ႇၸွႆႈလႆႈ။ မီးသၢဝ်ဝုၼ်ႇ ပေႃးတဵမ်ပႆသဵင်ႈသဵင်ႈၵေႃႈ ဢမ်ႇၸွႆႈလႆႈ။ ပေႃးထိုင်ၶိင်ႇမိူဝ်ႈမၼ်းထဝ်ႈ တေလႆႈထဝ်ႈ၊ ထိုင်ၶိင်ႇမိူဝ်ႈမၼ်းပဵၼ်ၵေႃႈ တေလႆႈပဵၼ်၊ ထိုင်ၶိင်ႇမိူဝ်ႈတၢႆၵေႃႈ တေလႆႈတၢႆ။ ၸင်ႇဝႃႈ တီႈၵမ်းလိုၼ်းသုတ်းမႃးၼၼ်ႉ သုတ်းထၢႆႉမႃးၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈပိုင်ႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆႉ တေလႆႈပိုင်ႈတူဝ်ၸဝ်ႈၵဝ်ႇ တေလႆႈမေႃဝႆႉဝၢင်းၸႂ်ၸဝ်ႈၵဝ်ႇၵူၺ်း။ ႁဝ်းတေၵႂႃႇၼႄၵွၼ်ႇၼၼ်ႉ ၼႄၵွၼ်ႇၼႆႉ ဢမ်ႇလႆႈ။ ပေႃးဢမ်ႇၸႂ်ႈၼႆ ပေႃးႁဝ်းတၢႆပႆ ၽီမရၼ ၶုၼ်တၢႆ မၼ်းတေထၢမ်ႁဝ်းဝႃႈ မိူဝ်ႈဢၼ် မိုင်းယင်းတိုၵ်ႉပဵၼ်ၵူၼ်းယူႇၼၼ်ႉ ဢမ်ႇႁၼ်ၼႃႈၵူၼ်းၵိူတ်ႇ ဢမ်ႇႁၼ်ၼႃႈၵူၼ်းထဝ်ႈ ဢမ်ႇႁၼ်ၼႃႈၵူၼ်းပဵၼ် ဢမ်ႇႁၼ်ၼႃႈၵူၼ်းတၢႆဝႃႈ ဢမ်ႇႁၼ်ၼႃႈပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႃႇ ႁၼ်ယူႇဝႃႈ။ ပဵၼ်လုၵ်ႈဢွၼ်ႇၼႆႉ တုၵ်ႉၶမိူၼ်ၸိူင်ႉႁိုဝ် ဢမ်ႇႁၼ်ၼႃႈ ဢမ်ႇၶုၵ်းၸႂ်လႆႈဢႃႈ တၢင်းလီဢၼ်တေႁဵတ်းၼၼ်ႉ ဢမ်ႇၶုၵ်းၸႂ်လႆႈဝႃႈ။ ၵူၼ်းထဝ်ႈလူဝ်ႇပဵၼ်ႁိုဝ် ၸင်ႇႁၼ်ဝႃႈ ႁၼ် ၵဝ်ၵေႃႈတေလႆႈထဝ်ႈမိူၼ်ၸိူင်ႉၼႆ။ ၵၢၼ်တၢင်းလီတီႈဢၼ်ၵဝ်ဢမ်ႇပႆႇလႆႈႁဵတ်းၼႆႉ ၵဝ်လူဝ်ႇႁဵတ်းဝႆးဝႆး ၸင်ႇၶုၵ်းၸႂ်လႆႈ ဢမ်ႇၶုၵ်းၸႂ်လႆႈဝႃႈ။ ထိုင်တီႈမိူဝ်ႈပဵၼ်ယေႃးၵႃႇမႃးၵေႃႈ ႁၼ်ဝႆႉပဵၼ်ယေႃးၵႃႇၵေႃႈ ၵဝ်ၵေႃႈတေလႆႈပဵၼ်ယေႃးၵႃႇမိူၼ်ၸိူင်ႉၼႆ ၸင်ႇၶုၵ်းၸႂ်လႆႈ ဢမ်ႇၶုၵ်းၸႂ်လႆႈဝႃႈ။ ၵမ်းၼႆႉ ထိုင်တီႈၵူၼ်းပေႃးတၢႆမႃးၼၼ်ႉၼႃႇ ၸွင်ႇႁၼ်ၵူၼ်းတၢႆၼၼ်ႉ ႁၼ် ၵဝ်ၵေႃႈတေလႆႈတၢႆသေၼႆႉ ၼႆဝႃႈ။ ၸွင်ႇႁဵတ်းၶုၵ်းၸႂ်လႆႈဝႃႈ ၵၢၼ်တၢင်းလီ ဢမ်ႇၶုၵ်းၸႂ်လႆႈဝႃႈ။ ပေႃးႁဵတ်းလီလႆႈလီ ႁဵတ်းၸႃႉလႆႈၸႃႉၼၼ်ႉ မိူၼ်ၵူၼ်းႁဵတ်းဢမ်ႇလီဢႃႈ တူၵ်းထွင်ႇ တူၵ်းၶုၵ်း တူၵ်းၶွၵ်ႈ ပိူၼ်ႈပႆၶႃႈပႆႁႅမ်ၸိူင်ႉၼၼ်။ ၵူၼ်းႁဵတ်းဢမ်ႇလီ ႁဵတ်းမိူၵ်ႈႁဵတ်းလိူင်ႈၸိူင်ႉၼၼ် ၸွင်ႇႁၼ် ႁၼ်ယူႇဝႃႈ။ ပေႃးႁဵတ်းလီလႆႈလီၼႆႉ ၸင်ႇႁၼ် ၵေႃႈႁၼ်ယူႇဝႃႈ။ ဢမ်ႇၶုၵ်းၸႂ်လႆႈ ႁဵတ်းၵမ်းလဵဝ်ဝႃႈ ၵၢၼ်တၢင်းလီၼႆႉ ပႆပျႃးထိုင်မွၵ်ႈၶၼၼ်ႉၵေႃႈဝႃႈ ၽီမရၼ မႃးပျႃးႁဝ်းၵူႈဝၼ်းယူႇဝႃႈၼႆ။ မိူၼ်ၼင်ႇဢၼ်မၼ်းပဵၼ်ယူႇမိူဝ်ႈလဵဝ်ၼၼ်ႉ ပွင်ႇဝႃႈ မၼ်းမႃးပျႃးၼႄႁဝ်းၼၼ်ႉၼႃႇ။ ႁဝ်းၵေႃႈတေၺႃးဝၼ်းၼိုင်ႈၸဝ်ႉၸဝ်ႉဢႃႈ ႁၼ်ပိူၼ်ႈထဝ်ႈ ႁဝ်းတေထဝ်ႈဢႃႈ၊ ႁၼ်ပိူၼ်ႈပဵၼ်ၵေႃႈ ႁဝ်းတေပဵၼ်ဢႃႈ၊ ႁၼ်ပိူၼ်ႈတၢႆ ႁဝ်းတေတၢႆဢႃႈ။ ႁၼ်ၽေးၽႆးယေႃးၵႃႇတၢင်းပဵၼ် တီႈမၼ်းပဵၼ်ပႆတူဝ်ႈလူၵ်ႈၵမ်ႇၽႃႇၵေႃႈ ႁဝ်းၵေႃႈတေလႆႈၺႃးလႆႈပဵၼ်ဢႃႈ။ ဢမ်ႇတၢႆၸဝ်ႉၵေႃႈ တၢႆၸဵဝ်းၼၼ်ႉၼႃႇ၊ ဢမ်ႇတၢႆဝႆႉၵေႃႈ တၢႆထိူင်းၼၼ်ႉၵူၺ်း။ ဢမ်ႇၵိူတ်ႇဢႃႈ သင်ႇဝေႇၵတြႃးၼၼ်ႉ ဢမ်ႇၶုၵ်းၸႂ်လႆႈဝႃႈ။ ပေႃးတၢႆပႆၵေႃႈ မၼ်းဢမ်ႇၸႂ်ႈဝႃႈ ၵိုင်ႇၵၢင်ႇလႄႈ တေဢဝ်ပႆပၼ်တၢမ်ႇၵမ်းလဵဝ် ဢမ်ႇၸႂ်ႈဝႃႈ။ ၶိုဝ်းၶုၵ်းၸႂ်လႆႈတူၺ်းဝႃႈ ၼႂ်းမိူင်းၵူၼ်းၼၼ်ႉ လႆႈႁဵတ်းၵၢၼ်တၢင်းလီသင်ဝႆႉၼႆ ပၼ်ဢူဝ်းၵၢတ်ႇယူႇဝႃႈ။ ဢမ်ႇတၼ်းႁဵတ်းသင်ဝႆႉ မၢင်ပွၵ်ႈၼႆႉ ႁဵတ်းဝႆႉၵေႃႈ မၼ်းသမ်ႉ ဢမ်ႇပေႃးဝႆႉၼမ်ၼၵ်းၼၼ်ႉၼႃႇ။ ဝူၼ်ႉၸဵၼ်ၸႃးၸိုင်ၵေႃႈ ဢမ်ႇၶုၵ်းၸႂ်လႆႈဝႃႈ တူဝ်ၸဝ်ႈၵဝ်ႇလႆႈႁဵတ်းတၢင်းလီဝႆႉၼၼ်ႉၵေႃႈ ၸင်ႇဝႃႈ ႁဝ်းတေ ဢၼ်ႁဝ်းႁဵတ်းၵၢၼ်လီၼၼ်ႉ ႁဝ်းဝႆႉၼမ်ၼၵ်းၼၼ်ႉ ဝႃႈလွင်ႈသင်ၵေႃႈယဝ်ႉ ပေႃးပဵၼ်ၵၢၼ်လီၼၼ်ႉ ၶိုဝ်းႁဝ်းၽူမ်ၸႂ် ၶိုဝ်းႁဝ်းမီးၸေႇတၼႃႇ ႁဝ်းဝႆႉၼမ်ၼၵ်း ၶိုဝ်းႁဝ်းႁူမ်ႁူမ်ၸူမ်းၸူမ်း ပျေႃႇပျေႃႇမူၼ်ႇမူၼ်ႇၼႆလႄႈ ႁဵတ်း ၸင်ႇဝႃႈ ၶိုဝ်းမၼ်းပႆႇပႃးၸွမ်းတူဝ်ႁဝ်းယူႇတလွတ်ႇဝေႇလႃး။ တိူၵ်ႈတိူၵ်ႈမၼ်းၼႆႉၵေႃႈ ႁဝ်းပႆႇလႆႈ တြႃး မၼ်းပႆႇလႆႈမၵ်ႉလႆႈၽူၼ်တိူဝ်ႉၼႆၵေႃႈ ႁဝ်းၵေႃႈယင်းတေၵိူတ်ႇၶိုၼ်ႈပဵၼ်ၶွၼ်ယူႇ။ ၵေႃႈယင်းလီလိူဝ်သေ တေပႆတူၵ်းဢပႃႇယၽုမ်ႇတင်းသီႇၼၼ်ႉၼႃႇ။ ၵေႃႈၼႆ ပေႃးထိုင်တီႈၵမ်းလိုၼ်းသုတ်းမႃးၼႆႉ ၽီမရၼ ၸင်ႇတေဝႃႈ ပေႃးပဵၼ်ၸိူင်ႉၼၼ်တႄႉ ပေႃႈမႂ်း မႄႈမႂ်း ပီႈမႂ်း ၼွင်ႉမႂ်း ၶုၼ်ဝၢၼ်ႈၶုၼ်မိူင်းၼႆႉ ၽႂ်ႁဵတ်းပၼ်ၼႆဝႃႈ ဢၼ်ၼႆႉ မႂ်းႁဵတ်းတူဝ်မႂ်းႁင်းၵူၺ်းၼႆဝႃႈ မႂ်းႁဵတ်းၵေႃႈ မႂ်းတေလႆႈၶၢမ်ႇၼေႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းလႆႈႁဵတ်းသင်ၽိတ်းဝႆႉၼႆၵေႃႈ ဢဝ်ပႆတူၵ်းတီႈၼၼ်ႈၼႃႇ။ ၶုမ်ၼရူၵ်ႈတင်းမူတ်းတင်းသဵင်ႈ မီးယူႇ 28 ၶုမ်ၼႃႇ။ ၼႂ်း 28 ၶုမ်ၼၼ်ႉ ၼိုင်ႈၶုမ်ၼၼ်ႉ ၸႅၵ်ႇၽႄဝႆႉပဵၼ်လၢႆလၢႆတီႈ လၢႆလၢႆတၢင်း ၼင်ႇၵၼ်ၵွၼ်ႇ။ ပေႃးပဵၼ်ၸိူင်ႉၼၼ် ၵေႃႈႁႂ်ႈႁဝ်းဢဝ်ၸႂ်သႂ်ႇ ၼႂ်းၵၢၼ်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ လႄႈၵေႃႈ ပေႃးဝႃႈ ဢၼ်ၶွၼ်ႁဝ်းၼႂ်းလေႃးၵႃႉ ဢၼ်မၼ်းၶၢမ်ႇလႆႈၼႃႇ မၼ်းၶၢမ်ႇၸဵပ်း မၼ်းၶၢမ်ႇတုၵ်ႉၶ မၼ်းၶၢမ်ႇ မၼ်းပိူၼ်ႈသႄႉပိူၼ်ႈၼႄး ဢၼ်ႁၢင်ႈၸႃႉႁၢင်ႈသင်ၼႆႉ မၼ်းၶႂ်ႈလႆႈၼၼ်ႉၼႃႇ။ ဢၼ်ၼၼ်ႉပဵၼ်ႁဵတ်ႇ ပေႃးမႃးၶၢမ်ႇၸဵပ်းၶၢမ်ႇတုၵ်ႉၶယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈ ပဵၼ်ဢၼတ်ႉတလူး မၼ်းဢမ်ႇၸႂ်ႈၵဝ်။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မၼ်းၶႂ်ႈမႃးလၢႆၽၢႆႇလၢႆပၢႆၼႆၵေႃႈ ႁဝ်းႁူမ်ၸူမ်းတႃႇတေႁပ်ႉမၼ်းလႆႈသေသေ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ၊ ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁဵတ်ႇၸဵပ်းလႄႈ ႁဵတ်ႇတုၵ်ႉၶၼၼ်ႉ ပဵၼ်သင်၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ပဵၼ်ၸႂ်ၵဝ်ၸဵပ်း ၵဝ်ၼႆႉၸဵပ်းလိူဝ်ပိူၼ်ႈ။ ဢၼ်ၼႆႉ ၵွပ်ႈပိူဝ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၵူၼ်ႈၵဝ် ၵွပ်ႈပိူဝ်ႈၸႂ်ၵဝ်ၸဵပ်းၵဝ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ႁဵတ်ႇတုၵ်ႉၶ။ ပေႃးဢဝ်ၵဝ်ဢွၵ်ႇ ဢဝ်ႁူဝ် ဢဝ်ၶႃ ဢဝ်မိုဝ်း ဢဝ်တူဝ် ဢဝ်ၸႂ်ဢွၵ်ႇၵေႃႈ ဢမ်ႇမီးၸဵပ်းၼၼ်ႉ တုၵ်ႉၶၼၼ်ႉ။ ဢၼ်ၼၼ်ႉ ၸင်ႇဝႃႈ ဝၢင်းႁဵတ်ႇၸဵပ်းဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းႁဵတ်ႇ ဢၵျွင်းတုၵ်ႉၶၼၼ်ႉ ႁဵတ်ႇ တူဝ်ႁွင်ႉဝႃႈ တူဝ်သမုတယသၸ်ႉၸႃႇၼၼ်ႉ ဝၢင်းပဵၼ်ဢၼတ်ႉတ။ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ်ဝႃႈ ထမ်းမီးႁၼ် ႁၼ်သင် ႁၼ်တုၵ်ႉၶဝႃႈ ထမ်းၸႂ်ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ တုၵ်ႉၶဢၼ်ဝႃႈၼၼ်ႉ သဵင်ပိူၼ်ႈလႆႈဝႃႈသင်မႃး ဢၼ်ထုၵ်ႇႁူႁဝ်းၼၼ်ႉၵေႃႈ သဵင်ၼၼ်ႉၵေႃႈ မၼ်းမီး။ ဢၼ်ႁဝ်းႁၼ်ၼႆႉ မၼ်းထုၵ်ႇတႃႁဝ်းၼၼ်ႉၵေႃႈ ႁၢင်ႈၵေႃႈ မၼ်းမီး။ ဢၼ်ႁဝ်းၼူမ်ယူႇၼႆႉ မၼ်းထုၵ်ႇၽူႈလင်ႁဝ်းၼၼ်ႉၵေႃႈ သႅဝ်ၼၼ်ႉၵေႃႈ မၼ်းမီး။ ဢၼ်ႁဝ်းၵိၼ်ယဝ်ႉၵေႃႈ မၼ်းမႅၼ်ႈသွပ်းႁဝ်းၼၼ်ႉၵေႃႈ ၶွင်ၵိၼ်ၼႆႉၵေႃႈ ၵိၼ်ပိူဝ်ႈလူႁႂ်ႈယူႇၵူၺ်း။ ဢၼ်ႁဝ်းပႆတိူဝ်ႉပႆၼုင်ႈၵေႃႈ မၼ်းမႅၼ်ႈတူဝ်ႁဝ်းၼႆႉၵေႃႈ ဢၼ်ၼၼ်ႉၵေႃႈ ၼုင်ႈပုၼ်ႈတႃႇ တီႈႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႁဝ်းၵူၺ်း။ ဢၼ်တီႈမၼ်းႁပ်ႉႁူႉလွင်ႈၸႂ်ၼၼ်ႉၼႆႉၵေႃႈ ဢၼ်ႁူႉယူႇ ႁပ်ႉယူႇမိူဝ်ႈလဵဝ်ၼႆႉ ၼႆႉၵေႃႈ မၼ်းၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ပိူၼ်ႈႁွင်ႉဝႃႈ ထူၼ်ႈၵသႄ မၼ်းလႆလွင်ႈၸွမ်းၼမ်ႉ မၼ်းသၢၼ်ၶတ်း ၼႂ်းလေႃးၵႃႉ တီႈမၼ်းပဵၼ်ယူႇ။ ပွင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ၵေႃႈ ႁႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဝႃႈၸႂ်ႈႁူဝ်ၵဝ် ဝႃႈၸႂ်ႈၶႃၵဝ် ဝႃႈၸႂ်ႈမိုဝ်းၵဝ် ဝႃႈၸႂ်ႈႁူဝ်ၵူ ဝႃႈၸႂ်ႈၶႃၵူ ဝႃႈၸႂ်ႈမိုဝ်းၵူ ဝႃႈၸႂ်ႈတူဝ်ၵူ ဝႃႈၸႂ်ႈၶႃၵူ ဝႃႈၸႂ်ႈၸႂ်ၵူ ဝႃႈၸႂ်ႈၸဵပ်းၵူ ၼႃႇ။ ပေႃးၵႂၢမ်းမၼ်းသိုဝ်ႈသိုဝ်ႈၵေႃႈ ၵူၼၼ်ႉ ၵဝ်ၼၼ်ႉၼႃႇ ၸႂ်ႈၵေႃႈႁဝ်းၼၼ်ႉၵေႃႈလႆႈ။ တီႈတႄႉ ပေႃးပဵၼ်ႁဝ်းၼႆႉ မၼ်းလၢႆၵေႃႉဢႃႈ၊ ပေႃးပဵၼ်ၵဝ်ၼႆႉ ၵေႃႉလဵဝ်ၵူၺ်း၊ ပေႃးပဵၼ်ၵူၵေႃႈ ၵေႃႉလဵဝ်ၵူၺ်း။ ပေႃးပဵၼ်ႁဝ်းၼႆႉ မၼ်းလၢႆၵေႃႉ။ မၼ်းၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းႁဝ်းၵူၺ်း ၽိတ်းၵဝ်ၵူၺ်း။ ပိူၼ်ႈၼၼ်ႉၵေႃႈ မၼ်းမီး၊ ဢၼ်ၶဝ်ၼၼ်ႉၵေႃႈ မၼ်းမီး၊ ဢၼ်ႁဝ်းၼႆႉၵေႃႈ မၼ်းမီး၊ ဢၼ်တူဝ်ၵဝ်ယူႇမိူဝ်ႈလဵဝ်ၼႆႉၵေႃႈ မၼ်းမီး။ မၼ်းမီးသင်ၼႆႉ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ။ တူဝ်ၸႂ်ၼႆႉ ဝႃႈမၼ်ႈၵိုမ်း ယွၼ်ႉပိူဝ်ႈဝႃႈ မၼ်းဝႃႈမၼ်ႈၵိုမ်းၼႆႉ ၽယႃးထေၼ မၼ်းပဵၼ်ၽေးပဵၼ်ၽႆးလိူတ်ႇမႆႈ။ ၼႃႇမရူႇပင်ႇ တုၵ်ႉၶင်ႇ ၽယႃးထေၼ ၵွပ်ႈပိူဝ်ႈဝႃႈ မၼ်းၵိုမ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ မၼ်းမီးၽႆးဢၼ်လႂ် တီႈတုၵ်ႉၶၼႃႇ ႁဝ်းလႆႈမႃးတူဝ်ၸႂ်ၼႆႉ။ ၼႃႇမရူႇပင်ႇ ဢၼတ်ႉတႃႇ ဝႃႈဢုပ်ႉပိူင်ႇၽွင်းငမ်း ၸီႉသင်ႇဝင်ႇၶပ်းမၼ်းလႆႈ ဝႃႈၸႂ်ႈတူဝ်လဝ်ၸႂ်လဝ်ၼႆႉ ၼႃႇမရူႇပင်ႇ ဢၼတ်ႉတႃႇ။ ဢသႃႇရၵထေၼ မီးလွၼ်ႉမီးၵႅၼ်ႇဝႃႈ ၵေႃႈသႂ်ႇတၢင်းၼိူဝ်လူင်းတၢင်းတႂ်ႈဝႃႈ မိူၼ်ၼင်ႇဝူၵ်ႈမႆႉမီးတႃဝႃႈ မိူၼ်ၼင်ႇတုမ်ၵူၺ်ႈမၼ်းမီးလွၼ်ႉဝႃႈ ပေႃးဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇ မၼ်းပဵၼ် ၼိုင်ႈၶိုင်ႈ ၼိုင်ႈၶိုင်ႈ ၼၼ်ႉလႄႈ သွၼ်ႉသွၼ်ႉၵၼ်ဝႆႉၵၼ်ၼႃႇ။ ပေႃးဢဝ်ဢွၵ်ႇၼႆႉ မၼ်းမီးလွၼ်ႉလူး တုမ်ၵူၺ်ႈၼႃႇ။ ၸင်ႇဝႃႈ မိူၼ်ၼင်ႇတုမ်ၵူၺ်ႈမၼ်းမီးလွၼ်ႉ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဝႃႈ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ ပေႃးႁဝ်းၶႂ်ႈထိုင်တီႈၼိၸ်ႉၸင်ႇၼၼ်ႉဝႃႈ ႁဝ်းလူဝ်ႇႁူႉၸၵ်းဢၼိၸ်ႉၸင်ႇဝႃႈ မၼ်ႈၵိုမ်းဝႃႈ။ ပေႃးႁဝ်းၶႂ်ႈထိုင်တီႈသုၶ သၼ်ႇတိသုၶၼၼ်ႉ ႁဝ်းတေလႆႈႁူႉၸၵ်းတုၵ်ႉၶဝႃႈ။ ပေႃးႁဝ်းၶႂ်ႈထိုင်တီႈဢမတၼၼ်ႉၼႆႉ ႁဝ်းတေလႆႈႁူႉၸၵ်းဢၼတ်ႉတဝႃႈ။ သႃႇရံ ဝတ ၼိပ်ႉပႃႇၼံ ဢၼ်မီးလွၼ်ႉမီးၵႅၼ်ႇၼႆႉ မီး ပဵၼ်ၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ႁဝ်းမႃးႁဵတ်းၵၢၼ်ယူႇ မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်သဵၼ်ႈတၢင်း တႃႇတေပိုတ်ႇၽတူၼိပ်ႉပၢၼ်ႇ။ ၸင်ႇဝႃႈ တႃႇတေပိုတ်ႇၽတူၼိပ်ႉပၢၼ်ႇၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈႁတ်း ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇတင်းႁႃႈ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းၶႂ်ႈၸဵပ်း ၶႂ်ႈၵွၼ်ႇ ၶႂ်ႈၶိုၼ်း ၶႂ်ႈမိူၺ်ႈမႃးၵေႃႈယဝ်ႉ ႁဝ်းယႃႇပေပႆၼိုင်ပႆတူင်ႉပႆၶၢႆႉ သေတီႈမၼ်းၸႂ်ႈတူဝ်ႁဝ်းၵေႃႈ ထဝၢႆပၼ်ႁႂ်ႈၽြႃးပုတ်ႉထၸဝ်ႈ ၽြႃးထမ်းၽြႃးသင်ႇၶႃႇယဝ်ႉ။ ၸႂ်ႁဝ်းၼႆႉၵေႃႈ မၼ်းၸႂ်ႈၶွင်ႁဝ်း ပေႃးထဝၢႆႁႂ်ႈၽြႃးပုတ်ႉထ ၽြႃးထမ်း ၽြႃးသင်ႇၶႃႇယဝ်ႉ။ ဢၼ်ဝေႇတၼႃႇတီႈမၼ်းၵိူတ်ႇၶိုၼ်ႈ ဢၼ်ၸဵပ်းၵေႃႈယဝ်ႉ ဢမ်ႇၸဵပ်းၵေႃႈယဝ်ႉ ၼၼ်ႉၵေႃႈ မၼ်းၸႂ်ႈၶွင်ႁဝ်း ပေႃးထဝၢႆႁႂ်ႈၽြႃးပုတ်ႉထၸဝ်ႈ ၽြႃးထမ်းၸဝ်ႈ ၽြႃးသင်ႇၶႃႇၸဝ်ႈယဝ်ႉ။ ႁဝ်းယႃႇပေဢဝ်ၶိုၼ်းၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ထိုင်တီႈသုတ်းထၢႆႉ ၵမ်းလိုၼ်းသုတ်းမႃးၼႆၵေႃႈ ၶဝ်ႁွင်ႉဝႃႈ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ပေႃးၸွတ်ႇထိုင်ပႆတီႈၼိပ်ႉပၢၼ်ႇၼႆၵေႃႈ ပရမင်ႇ သုၶင်ႇ ပဵၼ်သၼ်ႇတိသုၶ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးပဵၼ်ၸိူင်ႉၼၼ် ၸင်ႇတေပူၼ်ႉတုၵ်ႉၶလႆႈတႄႉ။ ၵွပ်ႈပိူဝ်ႈ ပဝ်ႉမၢႆၶွင်ၽြႃးပုတ်ႉထၸဝ်ႈၼၼ်ႉ ၵွပ်ႈပိူဝ်ႈၶႂ်ႈႁႂ်ႈသတ်ႉတဝႃႇ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ႁႂ်ႈလႆႈထိုင်ၼိပ်ႉပၢၼ်ႇဝႃႈ။ ဢမ်ႇထိုင်သေတႃႉၼႆၵေႃႈ ႁႂ်ႈပိၵ်ႉဢပႃႇယၽုမ်ႇတင်းသီႇလႆႈဝႃႈ။ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်း ပိၸႃႇရၼႃႇ ၸဵၼ်ႇၸႃႇ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းမၼ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁဝ်းႁၼ်လႄႈသင် ဢၼ်ႁဝ်းပိၸႃႇရၼႃႇ ဝူၼ်ႉလႄႈသင် ႁႂ်ႈမၼ်းပဵင်းၵၼ်။ ဝူၼ်ႉပိၸႃႇရၼႃႇ တွင်ႈၸဵပ်းၼၼ်ႉ မၼ်းပေႃးသုတ်းပႆ၊ ဝူၼ်ႉပိၸႃႇရၼႃႇ တေႃႇထိုင်တုၵ်ႉၶၼၼ်ႉ ပေႃးသုတ်းပႆ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။